မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်မိူဝ်ႈလီဝၼ်းၵႃႈ မိူဝ်ႈသႃႇဝၼ်းလီ ဝၼ်းလီဝၼ်းမျၢတ်ႈ လႆႈၶိုၼ်းမႃးၽုၺ်ႇလၢႆးၵၢၼ်ၸိၼ်းသႄႇၶႃႈ မႃးဢုပ်ႇတတ်းတေႃႇၸွမ်း ပေႃႈမႄႈပီႈၼွင်ႉၶဝ် ၼႂ်းလၢႆးၵၢၼ်ၸိၼ်းသႄႇၶႃႈဢေႃႈ။ မိူဝ်ႈၼႆႉၵေႃႈ ၸိၼ်းသႄႇႁဝ်းၶႃႈ ၶိုၼ်းႁွတ်ႈမႃးၶိုၼ်းၼႃႇ။ ၸိၼ်းသႄႇဢွၵ်ႇၶၢဝ်းတၢင်း ၵႂႃႇမိူင်းၽူင်း ၵႂႃႇပွင်ဢီႇယႃႇၼႃႇ ၵႂႃႇပိူဝ်ႈဢီႇယႃႇ ၵူၼ်းသိုဝ်ႉၼမ် ၵူၼ်းသင်ႇၼမ် သဵင်ႈၵႂႃႇ ၵူၼ်းၸႂ်ႉၼမ် ၵေႃႈၶိုၼ်းပွင်မႃးၶိုၼ်း ယဝ်ႉယႃႇ ၵမ်းၼႆႉတႄႉ ယဝ်ႉယႃႇ သေၶႅင်လီငၢမ်း ၵေႃႈ သမ်ႉမႃးႁွတ်ႈၶိုၼ်းၼေႃႈ။ ၵမ်းၼႆႉ တင်ႈတႄႇၼႆႉၵေႃႈ ပေႃးဝႃႈတၼ်းၼႆၵေႃႈ တေဢွၵ်ႇလၢႆးၵၢၼ် ၵူႈဝၼ်း ၵူႈဝၼ်းၵႂႃႇၶႃႈၼေႃႈ။ ၵူၺ်းၵႃႈ မီးပီႈၼွင်ႉၸိၼ်း မီးပီႈၼွင်ႉတင်းၼမ် ႁွင်ႉၸိၼ်းသႄႇၵႂႃႇၸတ်း တီႈပိူၼ်ႈသိုဝ်ႉတီႈမႂ်ႇ သိုဝ်ႉတီႈလိၼ်မႂ်ႇ သိုဝ်ႉတီႈႁိူၼ်းမႂ်ႇ ၸိူဝ်းၼႆႉၵေႃႈ မီးၼမ်လၢႆတီႈလၢႆတၢင်းလႄႈ မၢင်ပွၵ်ႈၵေႃႈ တေဢမ်ႇတၼ်းၶႃႈၼေႃႈ။ ပေႃးဢမ်ႇတၼ်းၼႆၵေႃႈ တေၶၢတ်ႇၵႂႃႇ ပဵၼ်ပွၵ်ႈပဵၼ်ပွၵ်ႈ။ ၵူၺ်းၵႃႈ ပေႃးတၼ်းဢူဝ်ႈ ပေႃးဢမ်ႇလႆႈၵႂႃႇလႂ်ၼႆတႄႉ တေဢွၵ်ႇမႃး ဢွၵ်ႇလၢႆးၵၢၼ်ၸိၼ်းသႄႇ ၵူႈဝၼ်းၵူႈဝၼ်း ၸွမ်းၸိၼ်းသႄႇၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ထွမ်ႇလၢႆးၵၢၼ်ၸိၼ်းသႄႇႁဝ်း ၶႂ်ႈထၢမ်သင်မႃးၵေႃႈထၢမ်ၼႃႇ မၼ်းတေလႆႈဢုပ်ႇၵၼ် လွင်ႈႁဝ်းတေထၢမ်တႄႉ လွင်ႈယႃႈယႃ ဢၼ်ၸိၼ်းသႄႇပွင်ၸိူဝ်းၼၼ်ႉ လွင်ႈၵႃႉလွင်ႈၶၢႆ ဢၼ်ၸဝ်ႈႁဵတ်းဢွၵ်ႇမႃး ဢီႇယႃႇပွင် ပွင်ႁင်းၵူၺ်းမၼ်းၸိူဝ်းၼၼ်ႉၼေႃႈ။ လၢႆးၵၢၼ်ၸိၼ်းသႄႇ တေပႃးလွင်ႈဢီႇယႃႇ ဢၼ်ၸဝ်ႈပွင်ၼႆႉ ယႃႈၼႆႉ ၸဝ်ႈပွင်ၵေႃႈၸႂ်ႉၼေႃႈ ၸႂ်ႉတႃ ၸႂ်ႉလုပ်ႈ ပေႃးမီးမဵၼ်ဢၢႆသင်သင်ၸိူဝ်းၼႆႉၵေႃႈ ဢဝ်လုပ်ႈပွင်ၵူႈလင်ၼႆႉလီၼႃႇၶႃႈ။ ပေႃးလီလၢႆမဵဝ်းၶႃႈ ႁဝ်းၶႃႈၵေႃႈယၢမ်ႈၸႂ်ႉၶႃႈၼေႃႈ။ ၼၼ်ႉႁဵတ်းၵႃႈ မၼ်းၼင်ႇလႆႈၶၢဝ်ႇဝႃႈ ပေႃႈမႄႈပီႈၼွင်ႉ တၢင်ႇတီႈတၢင်ႇဝဵင်းတၢင်ႇမိူင်းၵေႃႈ တေႁွင်ႉၸိၼ်းသႄႇၵႂႃႇၸတ်းတီႈၸတ်းတၢင်း တီႈသိုဝ်ႉႁိူၼ်းမႂ်ႇ တႃႇတေႁဵတ်းႁိူၼ်းႁဵတ်းယေးၸိူဝ်းၼႆႉ ၵမ်းႁဝ်းၶႃႈတေဢုပ်ႇတူၺ်းၸိၼ်းသႄႇႁဝ်းၶႃႈၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်း ဢၼ်လွင်ႈၸိၼ်းသႄႇၼႆၵေႃႈ ပေႃးမႅၼ်ႈမိူဝ်ႈတၼ်းတူၺ်းလၢႆးၵၢၼ်ၵေႃႈ တူၺ်းထၢမ်ၸွမ်းၵၼ်လႆႈ။ ပေႃးမႅၼ်ႈမိူဝ်ႈဢမ်ႇတၼ်းၶိုတ်းၼႆၵေႃႈ ၵူတ်းသျႄးဝႆႉၶႃႈၼႃႇ၊ ၵူတ်းသျႄးဝႆႉၼႂ်းၶိူင်ႈ ယဝ်ႉၵေႃႈ ဢဝ်သူင်ႇပၼ်တႆးၵေႃႉ သူင်ႇပၼ်တႆးၵေႃႉတႆးသေႇ ဢၼ်ႁဝ်းႁူႉၸၵ်းၼႃႇ။ ပေႃးဝႃႈႁဝ်းၶႃႈမီးၾဵတ်ႉပုၵ်ႉၼႆႉ မၼ်းမီးတႆးၵေႃႉၽႂ်တႆးၵေႃႉမၼ်းၼေႃႈ၊ မၼ်းမႃးယူႇၼႂ်းၶိူင်ႈၵၼ်လဵဝ်ဢၼ်လဵဝ်ဢမ်ႇလႆႈၶႃႈ။ ပေႃးဝႃႈမိူၼ်ၼင်ႇၶိူင်ႈလုင်းသႅၼ်ၼႆႉၵေႃႈ ယူႇလႆႈ 5000 ၵေႃႉၼႆ၊ ပေႃးတဵမ် 5000 ၵေႃႉၵေႃႈ ၶႂ်ႈႁပ်ႉထႅင်ႈၵေႃႈ ဢမ်ႇၸၢင်ႈႁပ်ႉ၊ ပီႈၼွင်ႉယွၼ်းမႃးပဵၼ်တႆးၵေႃႉၵေႃႈ ဢမ်ႇၸၢင်ႈႁပ်ႉ ႁႂ်ႈမၼ်းလႆႈ 5000 ၵူၺ်းၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈၸွႆႈၵၼ်၊ ပေႃးႁဝ်းၶႃႈၼႆႉလႆႈ 5000 တႆးၵေႃႉႁဝ်းသမ်ႉလႆႈ 5000၊ တႆးၵေႃႉထႅင်ႈၵေႃႉလႆႈ 5000၊ ၼိုင်ႈၵေႃႉ 5000၊ 5000 ၼႆႉ ပေႃး 10 ၵေႃႉၵေႃႈ 50000 ၼေႃႈၼႃႇ၊ ပေႃး 100 ၵေႃႉၵေႃႈ 500,000 ၼေႃႈ။ ႁဝ်းတေမီးတႆးၵေႃႉၼမ်ၼႃႇ။ ပိူၼ်ႈဝႃႈႁဝ်း ၵႂၢမ်းပိူၼ်ႈဝႃႈၼႃႇ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မၼ်းၶိုၼ်ႈယႂ်ႇလႆႈၼႆၶႃႈဝႃႈ။ ၵူၼ်းႁဝ်းၼႆႉ ၼိုင်ႈမီးတႆးၵေႃႉၼမ် ၼိုင်ႈလီၶႃႈ။ ပေႃးမီးတႆးၵေႃႉၼမ်ၼႆလီ။ ၵႆႇၼႆႉၵေႃႈ ပေႃးဢမ်ႇမီးၶူၼ်ၵေႃႈ ဝိၼ်ဢမ်ႇလႆႈၼႃႇ၊ ဝိၼ်ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႆႇၵေႃႈလူဝ်ႇလႆႈမီးၶူၼ်၊ ၵူၼ်းၵေႃႈလူဝ်ႇလႆႈမီးတႆးၵေႃႉ၊ လူဝ်ႇမီးတႆးၵေႃႉၼမ်ၼမ်ၶႃႈ။ ၸွႆႈၵူတ်းတဵတ်းထုၵ်ႇၸႂ် ၵူတ်းသျႄးၼႃႇ ဢဝ်သူင်ႇပၼ်တႆးၵေႃႉတႆးသေႇ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈ လၢႆးၵၢၼ်ၼႃႇ ၸိၼ်းသႄႇလၢတ်ႈၵႂႃႇ တေႃႇထိုင် 9 မူင်း ပေႃးပူၼ်ႉ 9 မူင်းၵေႃႈဢဝ် ပေႃးႁဝ်းၶႃႈမီးၶၢဝ်းယၢမ်းၵေႃႈ ႁဝ်းၶႃႈတေလၢတ်ႈ လွင်ႈမၢႆၽူင်း ၼိုင်ႈဢိတ်းၼိုင်ႈဢွတ်းၶႃႈ။ မိူၼ်ၼင်ႇ 30 ၼႃးထီးႁႃႉ ၸိူင်ႉၼႆ ၼိုင်ႈဝၼ်း လၢတ်ႈပၼ်ၸိူဝ်းဢၼ်ပေႃႈမႄႈပီႈၼွင်ႉ ၶႂ်ႈထၢမ်မၢႆၽူင်း မၢႆၸၢၵ်ႈလၢတ်ႈ ပိူဝ်ႇထူဝ်းရသပ်းၼႃႇ ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ပေႃးၸႂ်ႉၸွင်ႇမီးၽွၼ်းလီၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ယႃႇပေၵူဝ်ၵၢင်ၶႃႈလူး။ မိူဝ်ႈၼႆႉၼႆႉ ပီႈၼွင်ႉတၢင်းတႂ်ႈၼႆႉ ပီႈၼွင်ႉတၢင်းႁၢတ်ႇယႂ်ႇ ရယွင်း ၶျူၼ်းပူႇရီႇ မီးၵပ်းသိုပ်ႇမႃး မၢင်ၵေႃႉၵေႃႈဝႃႈ ဢူဝ်ႈ ၼိုင်ႈဢၼ်ပဵၼ် 2000 ဢႃႈ လုင်းသြႃႇ ႁဝ်းသိုဝ်ႉၵၼ်ၼႆႉ 49 ဝၢတ်ႇတႄႉၼႆ မၼ်းမိူၼ်ၵၼ်ၶႃႈ။ ဢၼ် 49 ဝၢတ်ႇၼႆႉ မၼ်းပဵၼ်ဢၼ်ယူဝ်းယူဝ်းၵူၺ်းၶႃႈ၊ ဢၼ်ယူဝ်းယူဝ်း ဢၼ်ထမ်ႇမတႃႇၵူၺ်းၶႃႈ။ ဢၼ်သူၸဝ်ႈသိုဝ်ႉ 49 ဝၢတ်ႇၼၼ်ႉၼႃႇ တီႈၶႃႈႁဝ်းၵႂႃႇဢဝ်ၼႆႉ ပိူၼ်ႈၶၢႆဢၼ် 20 ဝၢတ်ႇၵူၺ်း၊ ႁဝ်းၶႃႈတၢင်ႇသိုဝ်ႉမႃး မႅၼ်ႈဢၼ် 20 ဝၢတ်ႇ။ ပေႃးႁဝ်းသိုဝ်ႉမႃး 20 ဝၢတ်ႇ ႁဝ်းၵေႃႈမႃးၶၢႆ 49 ဝၢတ်ႇၼႃႇ။ ၵူၺ်းၵႃႈ ဢၼ်ႁဝ်းၶႃႈၵႂႃႇဢဝ်မႃးၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်၊ ပိူၼ်ႈႁွင်ႉၵႂႃႇလိူၵ်ႈဢဝ်တႄႉတႄႉဝႃႈၶႃႈၼႃႇ၊ လိူၵ်ႈဢဝ်ဢၼ်လီဢၼ်လီ။ ပေႃးလိူၵ်ႈဢဝ်ဢၼ်လီၵေႃႈ မၼ်းၵႃႈၶႃႈၼႃႇ၊ မၼ်းၵႃႈ သိုဝ်ႉမႃးၵေႃႈၵႃႈ သိုဝ်ႉၵႃႈၵေႃႈၶၢႆၵီႈၼၼ်ႉၼႃႇ၊ သိုဝ်ႉၵႃႈၵေႃႈၶၢႆၵီႈ။ မၼ်းသိုဝ်ႉမႃးၵႃႈ ဢလၢင်းမၼ်းၵႃႈၼႃႇ ၵေႃႈလႆႈၶၢႆၶိုၼ်းၵႃႈ။ ပေႃႈမႄႈပီႈၼွင်ႉၶဝ် ယႃႇပေသိူဝ်းလၢႆၼႃႇ၊ ပေႃးဝႃႈ ပေႃးပဵၼ်ၶွင်လီၼႆႉၼႃႇ ပေႃးႁဝ်းသိုဝ်ႉဝႆႉပွၵ်ႈၼႆၵေႃႈ ၵုမ်ႇတေႃႇၸူဝ်ႈသၢပ်ႇဢႃႈ။ ပေႃးႁဝ်းလႆႈသိုဝ်ႉၼႃႇ ႁဝ်းၵေႃႈလူဝ်ႇမေႃႁၵ်ႉ လူဝ်ႇမေႃလုမ်းလႃး။ ႁဝ်းၵေႃႈလူဝ်ႇယုမ်ႇယမ်ၼႃႇ။ ပေႃးႁဝ်းမီးယဝ်ႉၼႆၵေႃႈ ႁဝ်းလူဝ်ႇယုမ်ႇယမ်ၼႃႇ။ ပေႃးႁဝ်းယုမ်ႇယမ်ၼႆ ဢၵျူဝ်းတေၶိုၼ်ႈတိၵ်းတိၵ်း။ ယဝ်ႉၵေႃႈ ပေႃးႁဝ်းၶႃႈမီးၼႆ ႁဝ်းၶႃႈလူဝ်ႇၵႆႉၸႂ်ႉၶႃႈ၊ လူဝ်ႇၸႂ်ႉတိၵ်းတိၵ်းၶႃႈ။ ႁဝ်းၶႃႈလူဝ်ႇၵႆႉၸႂ်ႉၼႃႇ။ ပေႃးၸႂ်ႉၼႆ ၽလင်းငၢၼ်းတေၶိုၼ်ႈတိၵ်းတိၵ်းၶႃႈ။ ႁဝ်းၶႃႈ ပေႃးႁဝ်းၸႂ်ႉ မၢႆၽူင်းဢၼ်လီၼႆႉ တေလႆႈႁဵတ်းၼႆႉ မီးယူႇ ဢၼ်ပိူၼ်ႈၸႂ်ႉႁဵတ်းၼႆႉ တေလႆႈမီးလၢႆမဵဝ်းၶႃႈ။ ၵႆႉလွင်းသွမ်းၼႃႇ၊ ပေႃးၵႆႉလွင်းသွမ်း လႄႈၵေႃႈ ၵႆႉပွႆႇပႃပွႆႇၼူၵ်ႉ ၵႆႉဝႆႈၽြႃး ၵႆႉလွင်းသွမ်းၼႃႇ ၸိူဝ်းၼႆႉၼႆႉ ဢၵျူဝ်းၶိုၼ်ႈဝႆးၼႃႇ။ ပေႃးဝႃႈတူဝ်ၼပ်ႉၼႆႉ ၶဝ်ၵဵဝ်ႇႁဵတ်း ၵူၼ်းႁဵတ်း မုၼ်ၵုသူဝ်ႇတၢင်းလီၶႃႈၼေႃႈ။ ၵႆႉဝႆႈၽြႃး ၵႆႉပွႆႇပႃ ပွႆႇၼူၵ်ႉ ပွႆႇတဝ်ႇ ၵႆႉပွႆႇသတ်းၼႃႇ ပွႆႇႁွႆ ပွႆႇသင်ၵေႃႈလႆႈ တီႈပဵၼ်တူဝ်သတ်းၼႃႇ။ ပေႃးႁၼ်မႃဢၼ်တုၵ်ႉၶ ဢမ်ႇလႆႈၵိၼ်ၶဝ်ႈၵေႃႈ သိုဝ်ႉၶဝ်ႈလဵင်ႉမႃၼႃႇ။ ပေႃးႁၼ်မႅဝ်းပိူၼ်ႈပွႆႇပႅတ်ႈ ႁဝ်းၵေႃႈၵဵပ်းလဵင်ႉ ၵဵပ်းၵႂႃႇ ႁဝ်းၵေႃႈ ဢဝ်ဝႆႉတီႈၵႃႈၽေးၸိူဝ်းၼႆႉ ဢဝ်ဝႆႉၸွမ်းၵျွင်းၸိူဝ်းၼႆႉ မၼ်းပဵၼ်ဢၼ်ၸွႆႈသတ်းၸိူဝ်းၼႆႉၵေႃႈ ပဵၼ်ၵၢၼ်ၵုသူဝ်ႇ။ ၵူၼ်းဢၼ်ၸႂ်ႉၼမ်ႇပၢတ်ႈၽူင်း ပိူၼ်ႈႁွင်ႉပိူဝ်ႇမူင်းၶူၼ်းၼႆႉ လူဝ်ႇႁဵတ်းတၢင်းလီၶႃႈ။ လူဝ်ႇႁဵတ်းတၢင်းလီ လူဝ်ႇၵႆႉဝႆႈၽြႃး လူဝ်ႇၵႆႉလွင်းသွမ်း လူဝ်ႇၵႆႉပွႆႇသတ်းၶႃႈ။ ယဝ်ႉၵေႃႈ ထႅင်ႈမဵဝ်းႁမ်ႉ ၵူၼ်းၸႂ်ႉမၢႆၽူင်းလီၼႆႉ ယႃႇပေၸႂ်ႉလေႃးၵၼ်သွင်မဵဝ်းၶႃႈၼေႃႈ။ ယႃႇပေၸႂ်ႉလေႃးၵၼ်သွင်မဵဝ်း။ ပေႃးဝႃႈဢၼ်ၼိုင်ႈလီၼႆၵေႃႈ လူဝ်ႇဝႆႉဢၼ်လီၵူၺ်းၶႃႈ။ ပေႃးဢၼ်ၼိုင်ႈဢမ်ႇလီၼႆ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ ပေႃးသူၸဝ်ႈၸႂ်ႉၸွမ်းၵၼ်ၼႆ မၼ်းမိူၼ်ၼင်ႇလဵင်ႉၸူၼ် ႁမ်ႉလဵင်ႉမုၼ်ၸဝ်ႈ လဵင်ႉဝႆႉၸွမ်းၵၼ် မၼ်းယူႇၸွမ်းၵၼ်လႆႈၶႃႈ။ ပိူၼ်ႈဝႃႈ မုၼ်ၸဝ်ႈတင်းၸူၼ်ၼႆႉ ၶဝ်ဢမ်ႇၸႂ်ႈမဵဝ်းယူႇၸွမ်းၵၼ်ၶႃႈ။ ပေႃးဢၼ်ႁၢႆႉၼႆႉ ပိူၼ်ႈႁွင်ႉၸူၼ်၊ ပေႃးဢၼ်လီၼႆႉ ပိူၼ်ႈႁွင်ႉမုၼ်ၸဝ်ႈၼႃႇ၊ မုၼ်ၸဝ်ႈ မုၼ်ၸၢင်း ၸဝ်ႈသင်ႇၶႃႇၼႆႉၼႃႇ။ ပေႃးမုၼ်ၸဝ်ႈ မုၼ်ၸၢင်း ၸဝ်ႈသင်ႇၶႃႇၼႆႉ ပိူၼ်ႈႁွင်ႉဝႃႈဢၼ်လီ၊ ပေႃးဝႃႈၸူၼ်ၼႆႉ ပိူၼ်ႈႁွင်ႉဝႃႈဢၼ်ႁၢႆႉၼႃႇ။ ပေႃးဝူဝ်းထူဝ်းဢမ်ႇလီၼႆႉ ပိူၼ်ႈႁွင်ႉဝူဝ်းထူဝ်းၸူၼ်၊ ပေႃးဝူဝ်းထူဝ်းလီၼႆႉ ပိူၼ်ႈႁွင်ႉဝူဝ်းထူဝ်း ၸဝ်ႈသင်ႇၶႃႇၼႃႇ။ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈမီးဢၼ်လီၼႆၼႆၵေႃႈ ဢၼ်ၵဝ်ႇၼႆႉ ဢၼ်တီႈဢမ်ႇလီၼႆႉ ႁႂ်ႈဢဝ်ၵႅတ်ႇ ႁႂ်ႈဢဝ်ထိုမ်ႈပႅတ်ႈၵမ်းလဵဝ်၊ ယႃႇပေဝႆႉၸွမ်းၵၼ်။ ပေႃးဝႆႉၸွမ်းၵၼ်ၼႆ မၼ်းတေဢမ်ႇႁၼ်ဢၵျူဝ်းၶႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈဢမ်ႇလီၼၼ်ႉ တိုၵ်ႉၶင်ဝႆႉၼႂ်းၶိူင်ႈႁဝ်းၶႃႈၼၼ်ႉၼေႃႈ။ ႁဝ်းၶႃႈ ပေႃးဝႃႈႁဝ်းလႆႈဢၼ်လီၵေႃႈ ဢၼ်တီႈဢမ်ႇလီ ဢဝ်ပႅတ်ႈၵမ်းလဵဝ်၊ ႁဝ်းၸႂ်ႉဢၼ်လီၵူၺ်း။ ဢၼ်လီၼႆႉ လူဝ်ႇၵႆႉၸႂ်ႉၶႃႈ၊ ၵႆႉထူဝ်းၼႃႇ၊ ထူဝ်းၼိုင်ႈ တိၵ်းၵႄႇ ၼိုင်ႈဝၼ်းၼိုင်ႈပွၵ်ႈၵေႃႈလီဢႃႈ။ ထူဝ်းၵႂႃႇၸူးတႆးၵေႃႉ ထူဝ်းၵႂႃႇၸူးၵူၼ်းၼႂ်းႁိူၼ်းၼႂ်းယေးႁဝ်း ဢၼ်မီးလုၵ်ႈမီးမေးၵေႃႈ ထူဝ်းႁႃလုၵ်ႈႁႃမေး ထူဝ်းႁႃၸဝ်ႈႁႃၽူဝ် ထူဝ်းႁႃၵေႃႉႁၵ်ႉ ထူဝ်းႁႃပီႈၼွင်ႉ ထူဝ်းႁႃတႆးၵေႃႉ လူဝ်ႇထူဝ်းၵူႈဝၼ်း။ ယဝ်ႉၵေႃႈ လူဝ်ႇၵႆႉ ႁဝ်းလူဝ်ႇမၼ်ႈၸႂ် ႁဝ်းလူဝ်ႇမီးတၢင်းသတ်ႉထႃႇ ယုမ်ႇယမ်မၼ်းၼႃႇ။ ႁဝ်းလူဝ်ႇမီးၸႂ်သတ်ႉထႃႇ ယုမ်ႇယမ်ဝႃႈ ႁဝ်းမီးၶွင်လီ ႁဝ်းမီးၶူဝ်းလီ ႁဝ်းမီးတၢင်းမၼ်ႈၸႂ်ၼႃႇ။ ၸိူင်ႉၼႆၵေႃႈ ႁဝ်းလူဝ်ႇမီးတၢင်းဢုၼ်ႇၸႂ်မၼ်ႈၸႂ်ၼႃႇ၊ ယႃႇပေၸႂ်ပိူင်ႈ ယႃႇပေၸႂ်ပိဝ်ၶႃႈ။ ပိူၼ်ႈဝႃႈၸိူင်ႉႁိုဝ်ၵေႃႈယဝ်ႉ ပေႃးႁဝ်းမီးၶွင်လီၼႆ ယႃႇပေၸႂ်ပိူင်ႈ။ ႁဝ်းၸႂ်ႉၶွင်ႁဝ်းၼႆႉ ႁဝ်းယုမ်ႇဝႃႈပဵၼ်ဢၼ်လီ ႁဝ်းၵေႃႈ ႁဝ်းၸႂ်ႉတိၵ်းတိၵ်းၼႃႇ။ ဢၼ်ၼႆႉမၼ်းပဵၼ်ဢၼ်ပိူၼ်ႈလၢတ်ႈဝႆႉ ၵူၼ်းတီႈၸႂ်ႉ မၢႆၽူင်းလီၼႆႉ လူဝ်ႇလႆႈပဵၼ်ၸိူင်ႉၼၼ်ၶႃႈ။ လူဝ်ႇလႆႈမီးတၢင်းယုမ်ႇယမ် တၢင်းယုမ်ႇယမ်ႁဝ်းၵေႃႈ ႁဝ်းယုမ်ႇ မိူၼ်ၼင်ႇႁဝ်းယုမ်ႇၶူဝ်းသွင်ႇၵေႃႈလီ မိူၼ်ၼင်ႇႁဝ်းယုမ်ႇၽြႃးၵေႃႈလီၼႃႇ။ ပေႃးမီးၽြႃးလီ ႁဝ်းၵေႃႈယုမ်ႇဝႃႈ ၽြႃးၼႆႉပဵၼ်ၽြႃးမျၢတ်ႈ ၽြႃးလီ။ ပေႃးလႆႈၵူဝ်းၵႆႇၼႆႉ ၵူၼ်းၼႂ်းႁိူၼ်းႁဝ်းၵေႃႈလွတ်ႈၽေး ႁဵတ်းသင်ၵေႃႈၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ႁဝ်းဢမ်ႇမီးၽေးသင်။ ပေႃးဝႃႈၽြႃးမီးၼႂ်းႁိူၼ်းၼႆ ၽႆးဢမ်ႇမႆႈႁိူၼ်းၼႆ ပဵၼ်တၢင်းယုမ်ႇယမ်ႁဝ်းၶႃႈ။ ပေႃးဝႃႈႁဝ်းသတ်ႉထႃႇ ၼႂ်းၸႂ်ႁဝ်းမီးၸိူင်ႉၼၼ် ႁဝ်းမီးမၢႆၽူင်းလီ ၼမ်ႇပၢတ်ႈၽူင်းဢၼ်လီၼႆၵေႃႈ ႁဝ်းၵေႃႈလူဝ်ႇယုမ်ႇယမ်ဝႃႈ ႁဝ်းမီးမၢႆၽူင်းလီဢႃႈ ႁဝ်းလူဝ်ႇၵႆႉႁဵတ်းၵၢၼ်ၼႃႇ လူဝ်ႇၶတ်းၸႂ်ႁဵတ်းၵၢၼ် လူဝ်ႇၶတ်းၸႂ်ႁဵတ်းၵၢၼ်ၵႆႉၵႆႉ လူဝ်ႇၶတ်းၸႂ်ၵႆႉဝႆႈၽြႃး ဝႆႈၽြႃး ၼင်ႈသမႃႇထိ ၽႄႈမဵတ်ႉတႃႇ သူင်ႇမဵတ်ႉတႃႇ ယၢတ်ႇၼမ်ႉ ႁဵတ်းၼႆၶႃႈၼႃႇ။ ယဝ်ႉၵေႃႈ ၵႆႉလွင်းသွမ်း ၵႆႉပွႆႇၼူၵ်ႉ ပွႆႇပႃ ပွႆႇသတ်း ၸိူဝ်းၼႆႉ ၼႆႉပဵၼ်ဢၼ်ၸွႆႈႁဵတ်းႁႂ်ႈႁၼ်ဢၵျူဝ်းဝႆးဝႆးၶႃႈ။ ဢၼ်ၼႆႉမၼ်းပဵၼ်လွင်ႈဢၼ်ဝႃႈ ပေႃးၵူၼ်းၼိုင်ႈၵိၼ်ၶဝ်ႈၼႃႇ ပေႃးတူဝ်ၼပ်ႉၼႆႉ ၶဝ်လူဝ်ႇလႆႈၵုသူဝ်ႇၶႃႈ ၶဝ်ၸင်ႇၵွႆႈၸွႆႈၵူၼ်းႁဝ်းၼႃႇ။ တႃႇတေၸွႆႈၵူၼ်းႁဝ်းလႆႈ ႁႂ်ႈၶဝ်ၸွႆႈၵူၼ်းႁဝ်းလႆႈၼႆႉ ၶဝ်လူဝ်ႇလႆႈၵုသူဝ်ႇၶႃႈၼႃႇ။ တေလႆႈပၼ်ၵုသူဝ်ႇၶဝ် တေလႆႈၸႅၵ်ႇၵုသူဝ်ႇပၼ်ၶဝ်ၼႃႇ။ ပေႃးႁဝ်းၶႃႈတေၵႂႃႇ ယွၼ်းႁဵတ်းလီလီၼႆႉ ႁဝ်းၶႃႈၵႆႉဝႃႈ ပေႃးႁဝ်းၶႃႈလႆႈၼင်ႇဢူၵ်းၼင်ႇၸႂ်ၼႆ ႁဝ်းၶႃႈတေလူႇတေတၢၼ်းပၼ်ၶိုင်ႈၼိုင်ႈၼႃႇ ဝႃႈၸိူင်ႉၼၼ်ၼႃႇၼေႃႈ။ ပိူၼ်ႈၵႆႉဝႃႈၼႃႇ ၶွင်ၵေႃႈ ဢၼ်ၼႆႉၵေႃႈ ပေႃးႁဝ်းမီးၸႂ်မၢႆၽူင်းလီၼႆ ႁဝ်းၵေႃႈဝႃႈ ပေႃးႁဝ်းလႆႈလူႇလႆႈတၢၼ်းၼႃႇ ၵုသူဝ်ႇဢၵျူဝ်းလႆႈၽဵင်ႇပဵင်းၵၼ်ၼႃႇ ၼႆဝႃႈၶဝ် တၢတ်ႈတေႃႇၶဝ်ၸိူင်ႉၼၼ်ၼႃႇၼေႃႈ။ မၼ်းတေပၼ်ဢၵျူဝ်းၶႅမ်ႉၶႅမ်ႉ မၼ်းတေပၼ်ဢၵျူဝ်းယႂ်ႇတႄႉတႄႉၶႃႈ။ တၼ်းတႄႉၶႃႈ။ တၼ်းၼေႃႈ တၼ်းၼေႃႈ ပေႃးတၼ်းၼေႃႈၵေႃႈမႃးၶႃႈ။ ၸိၼ်းသႄႇၶႃႈ တၼ်းၼေႃႈၵေႃႈမႃးၶႃႈ။ ႁဝ်းၶႃႈ ဢုပ်ႇၸွမ်းပေႃႈမႄႈပီႈၼွင်ႉၶဝ် ၸိၼ်းသႄႇၶိုၼ်းမႃးၶိုၼ်းၼေႃႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သိၼ်သႄ တေဢဝ်တၢင်းႁူႉ တၢင်းမေႃ ပပိၺ်ႇၺႃႇ ဢၼ်သိၼ်သႄ လႆႈၵႂႃႇလဵပ်ႈႁဵၼ်းမႃး ဢဝ်ၼမ်ႉႁူႉလီလီမႃး ၽၢၵ်ႇမႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢွၼ်ၵၼ်ပိုတ်ႇထွမ်ႇငိၼ်းတူၺ်းၶႃႈၼႃႈ။ ဢဝ်ၶႃႈ မိူဝ်ႈၼႆႉၶႃႈ ၵွပ်ႈပိူဝ်ႈႁဝ်းၶႃႈ လႆႈႁၼ်ဢီႈယႃႈလီ တီႈသိၼ်သႄၶႃႈ ဢဝ်မႃးၼမ်လႄႈ ႁဝ်းၶႃႈ တေယွၼ်းထၢမ်တူၺ်းဝႃႈ လွင်ႈၽွၼ်းလီဢီႈယႃႈ လွင်ႈၸႂ်ႉ လၢႆးၸႂ်ႉဢီႈယႃႈ ၸႂ်ႉလႆႈၸိူင်ႉႁိုဝ်ၽွင်ႈၶႃႈ လွင်ႈဢီႈယႃႈလီၼႆႉၶႃႈ။ သိၼ်သႄလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉၸွမ်းၶႃႈ။ ဢေႃႈၶႃႈ ယႃႈတူဝ်ၼႆႉၶႃႈၼေႃႈ။ ဢေႃႈၶႃႈ။ ၼႆႉၼႃႇ ၸွႆႈၵၼ်ယႅၵ်ႈလႄႈ။ ယႃႈၼႆႉ ၸိုဝ်ႈဝႃႈ ယႃႈတိုၼ်းလီၼႆၶႃႈ။ ၸွမ်းတူၺ်းၸိုဝ်ႈၵေႃႈ တိုၼ်းလီဢေႃႈ။ ဢေႃႈၶႃႈ။ ၼႃႇ ၸိုဝ်ႈဝႃႈ ယႃႈတိုၼ်းလီၶႃႈ။ ယႃႈတိုၼ်းလီတူဝ်ၼႆႉၼႆႉ ၼမ်ႉၵၼ်ႉၸွႆႈလႆႈႁင်ၼႆ ပေႃးဝႃႈ ႁဝ်းမဝ်းႁူဝ် ၶီႇလူတ်ႉၶီႇၵႃး ယူႇႁေႃယူႇႁိူၼ်းၵေႃႈလီၼေႃႈ၊ ႁဝ်းမဝ်းႁူဝ်ၸွမ်းၼႆႉၼႃႇႁႃႉ။ ယဝ်ႉၵေႃႈ ၸွႆႈလႆႈပၼ် တေႁဵတ်းၸိူင်ႉႁိုဝ်ၼႆ ႁဝ်းၵေႃႈတႃးၶီႈမႅပ်ႉသၢႆႉ ၶီႈမႅပ်ႉၶႂႃၼႃႇ၊ တႃးၵၼ်ႈၶေႃး တႃးၵွင်ႇၵေႃႈ ၼူမ်ပၼ်ၼႆ သၢမ်ၵမ်းၵွၼ်ႇ မဝ်းႁူဝ်ၼႆႉ တေပၢင်ႇၵႂႃႇၼႃႇၼေႃႈ။ ဢၼ်ၼၼ်ႉၵေႃႈ ႁူဝ်ၸဵပ်း ႁူဝ်ၶႆႈႁူဝ်ၶိုၼ်ႈၽၢၵ်ႇလဵဝ်ၸွမ်းၼႆႁႃႉ၊ မၼ်းၵေႃႈ ၵူၼ်ႈၵူၼ်ႈမွႆႈမွႆႈၸွမ်းၼႆၵေႃႈ ၸွႆႈပၼ်လႆႈၶႃႈ။ ၸဵပ်းတီႈလႂ်တႃးတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ႁၢႆၸႂ်ဢမ်ႇပေႃးဢွၵ်ႇႁႃႉ၊ ၼွၼ်းဢမ်ႇပေႃးလပ်း ၸႂ်သၼ်ႇၸႂ်ဝႆ ၸႂ်ဢမ်ႇပေႃးလီၼႆ တႃးၼႃႈဢူၵ်းၼႆႉၵေႃႈ တေၵတ်းတေယဵၼ်ၶႃႈ၊ တေၵေႃႈတေပၢင်ႇၶႃႈ တေႁၢႆတေၶႅၼ်း ၼွၼ်းလပ်းလီမႃးၶႃႈ။ ဢမ်ႇၸႂ်ႈယႃႈၼွၼ်းလပ်းတႄႉ ဢမ်ႇၸႂ်ႈၶႃႈ၊ တေႁႂ်ႈၸႂ်ၵတ်းၸႂ်ယဵၼ်ၼႆလႄႈ တေၼွၼ်းလပ်းၵႂႃႇၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ တၢင်းပေႃးၸဵပ်းၶဝ်ႇ ၸဵပ်းၶႅင်ႈ ၸဵပ်းဢႅင်ႈ ၸဵပ်းၶႃ ၸွမ်းၼႆၶႃႈ။ ၵေႃႈၸဵပ်းတႃတႄႉ ဢမ်ႇပၼ်တႃးၶႃႈၼေႃႈ၊ ၵမ်းၸီးပႃးတႃၶႃႈ။ ၵေႃႈၸဵပ်းၶႅင်ႈ ၸဵပ်းၶႃ ၸဵပ်းဢႅဝ် ၸွမ်းၼႆတႄႉ တႃၽႅဝ်တင်းလၢႆၵေႃႈ တေႁၢႆတေၶႅၼ်းမႃးၶႃႈ၊ တေဢူၼ်ႈမႃးၼႃႇ တေပၢင်ႇမႃး။ ယဝ်ႉၵေႃႈ မိူၼ်ၸိူင်ႉဝႃႈ မူတ်ႉၶူပ်းမႅင်းၸီႈ ဢၼ်မႅင်းၸုမ်ႇမႅင်းၸီႈ ၸွမ်းၼႆၶႃႈၼေႃႈ၊ ပေႃးတႃၵေႃႈ တေႁၢႆတေၶႅၼ်းၵႂႃႇၶႃႈ။ ယဝ်ႉၵေႃႈ ပေႃးဝႃႈ မိတ်ႈၸပ်းမိတ်ႈပၢတ်ႇၼႃႇႁႃႉ လိူတ်ႈတူၵ်းယၢင်ႇဢွၵ်ႇၼႆႉ ပေႃးတႃးယႃတူဝ်ၼႆႉ မၼ်းတေဢမ်ႇသႅပ်ႇၶႃႈၼႃႇႁႃႉ။ ပေႃးဢႅလ်ႇၵေႃႇႁေႃးၼႆႉ မၼ်းတေသႅပ်ႇ၊ ပေႃးတႃးယႃတူဝ်ၼႆႉ မၼ်းတေဢမ်ႇသႅပ်ႇ ယဝ်ႉၵေႃႈ ၽႄၼၼ်ႉၵေႃႈ တေႁႅင်ႈၵႂႃႇၶႃႈ။ ယွၼ်ႉၸွႆႈလႆႈထႅင်ႈ ၸွႆႈလႆႈၸိူင်ႉၼႆ ပေႃးပဵၼ်ဝူင်ႈၵိူၵ်ႇ ဝူင်ႈၵၢႆးၵိူၵ်ႇ ၸွမ်းၼႆၶႃႈၼႃႇ။ ပေႃးပဵၼ်တႆးႁဝ်း ၵူႈပွၵ်ႈၵေႃႈ တေမႃးၶဝ်ႈတႃး ဢဝ်ၵိူဝ်တႃးၼႆၶႃႈ။ ပေႃးၼၼ် တေသႅပ်ႇၶႃႈ၊ ယဝ်ႉၵေႃႈ တေဢမ်ႇႁၢႆၶၼ်း ငၢႆႈငၢႆႈ တေႁၢႆ။ ပေႃးဝႃႈ ယႃတူဝ်ၼႆႉ တႃးၼႆႉ 1 မိၼိတ်ႉၵေႃႈ ႁၢႆၶၼ်းၵႂႃႇလႆႈၶႃႈၼႃႇႁႃႉ။ ပေႃးၵူၼ်းထဝ်ႈၶဝ်တႄႉ ၸိူၵ်ႈတင်းၼမ်ၶႃႈ ၵွပ်ႈပိူဝ်ႈဝႃႈ ၵူၼ်းထဝ်ႈၶဝ် ဢမ်ႇဝႃႈၵူၼ်းထဝ်ႈၵူၼ်းၼုမ်ႇၵေႃႈၸိူၵ်ႈၶႃႈၼႃႇ။ ယႃၼႆႉ မီးတီႈတၢင်ႉယၢၼ်းၵေႃႈမီးၶႃႈ၊ မီးတီႈမႄႈၶမ်းၶွင်တၢင်ႉယၢၼ်းၶႃႈၼေႃႈ၊ ယူႇပွၵ်ႉ 2 ၵႃႈ ပွၵ်ႉ 7 ၵႃႈ မၼ်းတွင်းပွၵ်ႉ 7 ၵႃႈၶႃႈယူႇၼေႃႈ။ ယႃၼႆႉ မီးတၢင်းမိူင်းယွင်းၵေႃႈမီးၶႃႈ၊ မီးတီႈႁူဝ်ယၢင်း တီႈဝႃႈ ပီႈၸၼ်တႃးၼႆႉၼေႃႈ။ ယႃၼႆႉ တီႈ 12 ပၼ်းၼႃး မိူင်းၶႄႇၵေႃႈ ၽႅဝ်ၶႃႈၼႃႇ၊ ၽႅဝ်ဝႆႉတီႈႁူဝ်ၵၢတ်ႇၶႃႈၼေႃႈ။ ယႃၼႆႉ ၸွတ်ႇၵႂႃႇၵူႈတီႈၶႃႈ၊ မိူင်းၶႄႇ မိူင်းလၢဝ်း မိူင်းထႆး မိူင်းတႆး မိူင်းမၢၼ်ႈ ႁဝ်းၵေႃႈ ၽႅဝ်ၵူႈတီႈၶႃႈၼေႃႈ။ ယႃၼႆႉၼႆႉ ပေႃးဝႃႈ ၽႂ်ၶႂ်ႈၸႂ်ႉၼႆၵေႃႈ ၵႂႃႇဢဝ်ၸွမ်းတီႈသိၼ်သႄႇလၢတ်ႈၼႆႉလႆႈၶႃႈ။ ၵူၺ်းၵႃႈ ပေႃးယူႇၸမ်သိၼ်သႄႇ ယူႇတၢင်းၵဵင်းမႆႇ ယူႇတီႈပတူႇၸၢင်ႉၽိူၵ်ႇ ၸွမ်းၼႆႉၵေႃႈ တေမႃးသိၼ်သႄႇၵေႃႈလႆႈၶႃႈၼေႃႈ။ ယႃၼႆႉၼႆႉ ၸွႆႈလႆႈၸိူင်ႉၼႆၶႃႈ။ ဢၼ်ပဵၼ်ႁူဝ်ၶႆႈ ႁူဝ်ၶိုၼ်ႈ မၢတ်ႇၸဵပ်း မႅင်းၶူပ်းမႅင်းတွႆႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မူၺ်ႇမူၺ်ႇၶိုၼ်ႈၶိုၼ်ႈ ၸဵပ်းၸဵပ်းပူတ်ႇပူတ်ႇ ၸွမ်းၼႆႉ ႁူဝ်မဝ်းၸွမ်းၼႆႉ ယႃၼႆႉသမ်ႉ ၶေႃႈလီပဵၼ်ၸိူင်ႉၼႆ ပဵၼ်ယႃသိၼ်သႄႇ ႁဵတ်းၵေႃႉလဵဝ် ႁဵတ်းႁႅင်းၵူၺ်းၼေႃႈ။ ပဵၼ်ယႃသိၼ်သႄႇ ႁဵတ်းႁႅင်းၵူၺ်း ႁဵတ်းတၢၼ်းၸဝ်ႈပေႃႈမႃး ၶၢဝ်းတၢင်းတႃႇ 5 ပီဢႃႉ။ ပေႃးၽႂ်ၸွမ်းၸဝ်ႈပေႃႈ တေယၢမ်ႈႁၼ် ၸဝ်ႈပေႃႈၸႂ်ႉၼေႃႈ ယႃတိုၼ်းလီတူဝ်ၼႆႉ ၸဝ်ႈပေႃႈၵေႃႈ တၢၼ်းသေႇသေႇ ႁဝ်းတၢၼ်းပၼ်ၸဝ်ႈပေႃႈသေႇသေႇၼႃႇ ၸဝ်ႈပေႃႈၵေႃႈ တၢၼ်းပိူၼ်ႈၵႂႃႇသေႇသေႇ။ ယႃၼႆႉ ဢမ်ႇမီးၼမ်ႉပၢတ်ႈႁင်း ဢမ်ႇမီးႁင်း ပဵၼ်ၸိူင်ႉၼႆ ယႃယူႇယူႇၼႃႇ။ ပေႃးၽႂ်ယူႇၸွမ်းႁွင်ႈလိုၵ်ႉ ယူႇၸွမ်းတႃႈၶီႈလဵၵ်းၼႆႉ တေႁၼ်ဝႃႈ ၸဝ်ႈပေႃႈၸႂ်ႉယႃၼႆႉ မႃးတီႈႁဝ်းသိၼ်သႄႇၼႆႉၼေႃႈ ႁဝ်းသိၼ်သႄႇပဵၼ်ၵေႃႉႁဵတ်းမၼ်း ၸဝ်ႈဝိသဵတ်ႇပုင်ႇလူဝ်ႇၵေႃႈ လႄႈၵေႃႈ တၢၼ်းလၢႆပွၵ်ႈၼႃႇ။ လႄႈၵေႃႈ ၼႆႉပဵၼ်ယႃတီႈ ထိုဝ်ဝႃႈ ၵတ်းယမ်တႄႉတႄႉ ၵွပ်ႈပိူဝ်ႈပဵၼ်ယႃတႆး ပဵၼ်သမုၼ်ၽႆး ပဵၼ်ယႃယၢၼ်ၸႅတ်ႈၸႅတ်ႈ ပဵၼ်ႁၢၵ်ႈမႆႉႁၢၵ်ႈတွၵ်ႇတႆးႁဝ်းၼႆႉၼေႃႈ။ လႄႈၵေႃႈ မႃးတူမ်ႈမႃးၶိုင် မႃးႁဵတ်းမႃးပဵၼ် ယႃၼႆႉ မၼ်းသႅပ်ႇၸီႉၵၼ်ၼႆႉ ၸဝ်ႈပေႃႈၸႂ်ႉ ၸဝ်ႈပေႃႈၵႆႉၸႂ်ႉ ၸႂ်ႉသေႇသေႇၼႃႇ။ ပေႃးၸဝ်ႈပေႃႈဝႆႈၽြႃး ၵႂႃႇတိင်ႇၵႂႃႇတၢင်း တေလႆႈႁၼ်ၼႃႇႁႃႉ။ ပေႃးပီႈၼွင်ႉမိူင်းၽူင်းႁဝ်းတႄႉ တေႁၼ်သေႇသေႇၼႃႇ ယႃၼႆႉတႄႉၼႃႇႁႃႉ။ ပေႃးၽႂ်ၶႂ်ႈလႆႈၵေႃႈ ဝၢၼ်ႈတူင်ႈၵေႃႈ မီးတီႈမႄႈသုၵ်းၶႃႈၼေႃႈ။ ႁဝ်းပဵၼ်လုၵ်ႈပႃႈသုၵ်းၶႃႈၼေႃႈ၊ ပီႈၼွင်ႉႁွင်ႈလိုၵ်ႉႁဝ်းၶဝ်ၼႃႇ၊ ပေႃးဢၼ်လႆႈထွမ်ႇငိၼ်းၵေႃႈ ပဵၼ်လုၵ်ႈပႃႈသုၵ်းဝၢၼ်ႈတူင်ႈၼႃႇ၊ ပေႃးၶႂ်ႈလႆႈၵေႃႈ ၶႃႈတီႈပႃႈသုၵ်းဝၢၼ်ႈတူင်ႈၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ ပေႃးၶႂ်ႈမိူဝ်းတီႈထၢတ်ႈတီႈၵျွင်းၵေႃႈ မိူဝ်းတီႈၸဝ်ႈၶူးသၢမ်ပုၼ်းႁဝ်းၵေႃႈလႆႈၼေႃႈ၊ တီႈၸဝ်ႈၶူးသၢမ်ပုၼ်းႁဝ်းၵေႃႈ မီးဝႆႉၶႃႈ။ ၵွပ်ႈပိူဝ်ႈၵႂႃႇႁဵတ်းၵမ်းၼႆႉၵေႃႈ လႆႈၵႂႃႇႁဵတ်းပၼ်ၸဝ်ႈၶူးသၢမ်ပုၼ်းႁဝ်းၼေႃႈ လၢႆတိူၵ်ႈၶႃႈၼႃႇ။ ယႃသဵင်ႈၵႂႃႇၼႃႇ ၵူၼ်းၸႂ်ႉလႄႈ ၵူၼ်းသဵင်ႈၵႂႃႇ။ ဢမ်ႇႁဵတ်းပၼ်ၼႆၶႃႈ။ လွင်ႈၸိူင်ႉၵေႃႈ မီးတင်းၼမ်ၶႃႈ ၸဵပ်းၸဵပ်းပူတ်းပူတ်း ၸွမ်းၼႆၶႃႈ ၶိုၼ်းမိူင်းလီ လႆႈၵူႈလွင်ႈၵေႃႈၶႃႈ။ ဢၼ်ၼႆႉၶႃႈ လွင်ႈယႃႈယႃ ၸိုဝ်ႈဝႃႈ ယႃႈယႃတိုၼ်းလီၶႃႈ။ ပေႃးဝႃႈၶူတ်ႇၵႃႈႁိုဝ်ၼႆၵေႃႈ ၶူတ်ႇ 55 ဝၢတ်ႇၶႃႈ၊ သွင်ၶူတ်ႇ 100 ၶႃႈ။ ၼႆႉ ပေႃးမႃးတီႈတူဝ်သိၼ်သႄၶႃႈၼႃႇ။ ပေႃးဝႃႈတေသင်ႇသူင်ႇၵႂႃႇၼႆၵေႃႈ တေမီးၵႃႈသူင်ႇပၢႆးသၼီးမၼ်းဢိတ်းၼိုင်ႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ ၶူးမိူင်းလီ။ ၶႃႈ ဢၼ်ၼႆႉ လွင်ႈယႃႈယႃတိုၼ်းလီ ဢၼ်ၼႆႉ သိၼ်သႄႁၢႆၵႂႃႇလၢႆဝၼ်းၼႆႉ ၵႂႃႇလင်မႃးၼႆႉၵေႃႈ ႁဵတ်းယႃႈယႃမႃးၶႃႈ၊ ဢဝ်ၵႂႃႇႁဵတ်းယႃႈယႃမႃး ပဵၼ်ယႃႈယႃတိုၼ်းလီၼႆ ၶဝ်ၸိုဝ်ႈၵေႃႈၶႃႈၼႃႇ။ မၼ်းၵေႃႈလႆႈသႂ်ႇဢႅပ်ႇ ၵမ်းၼႆႉတႄႉသမ်ႉ သႂ်ႇဢႅပ်ႇ သႂ်ႇဢႅပ်ႇၵေႃႈ ဢမ်ႇထူဝ်း သႂ်ႇၵေႃႈ ပိူၼ်ႈၵွၵ်းဢႅပ်ႇ မၼ်းဝိုတ်ႉဝႅတ်ႉဢဝ်လႄႈ မၼ်းသႂ်ႇဢႅပ်ႇဢဝ်ၼေႃႈ မီးၵႃႈ ပေႃးၽႂ် တႆးပီႈၼွင်ႉမူႇၽူင်း တေႁၼ်ယူႇၵူၺ်း ၸဝ်ႈပေႃႈၸႂ်ႉသေသေ ၶဝ်ၸႂ်ႉၸိူင်ႉၼႆၶႃႈ ႁၼ်တီႈၸဝ်ႈပေႃႈၸႂ်ႉၼႆႉ မၼ်းတေသႂ်ႇ ယၢမ်းမၼ်းမႃးသႂ်ႇတီႈပၢၵ်ႇၽူႈလင်ၼႆၶႃႈ။ ပေႃးသႂ်ႇတီႈၼႆႈၼႆႉ မၼ်းယိၼ်းဢၢႆသလိၵ်ႈၼႆႉ ပေႃးဝႃႈၸဝ်ႈပေႃႈဢမ်ႇၵဵပ်းၵူၼ်းလူသလိၵ်ႈ တေဢဝ်မိုဝ်းႁႂ်ႈၼႆၼႆႉ ၵေႃႈမႃးသႂ်ႇႁႂ်ႈၼႆၶႃႈ သႂ်ႇတီႈလၢႆႇၵူၼ်းၽူႈလင်ၼႆၶႃႈၼႃႇ။ ယဝ်ႉၵေႃႈဢဝ်သႂ်ႇၵႃႈၼႆႉ သႂ်ႇၶီႈၼႅပ်ႉၼႃႇ ပေႃးသႂ်ႇၶီႈၼႅပ်ႉ သႂ်ႇၵႃႈၼႆႉ ၶီႈၼႅပ်ႉၼႆႉ မၼ်းပၢင်ႇၵၼ်ယူႇၶႃႈ။ ဢၼ်ၼႆႉသႂ်ႇႁႂ်ႈၼႆၼႆႉ ဢၼ်ၼၼ်ႉၶႃႈယၢမ်ႈႁၼ် ၶဝ်ၸႂ်ႉၵၼ်ၼႃႇ။ မိူဝ်ႈပီတီႈပူၼ်ႉမႃးၼႆႉ ႁဝ်းၵႂႃႇတီႈ မၼ်းတူၵ်းၶႃႈ။ မိူဝ်ႈပီတီႈပူၼ်ႉမႃးၼႆႉ ႁဝ်းၵႂႃႇတီႈတၢင်ႉယၢၼ်း ၵႂႃႇတီႈပွၵ်ႉသီႇ ၵႂႃႇတီႈဝတ်ႉဝေႇလုဝုၼ်ႇ မီးဢၼ် မႄႈပႃႈၵေႃႉၼႃႇ ဢေႃႈ တႃလႅင်လႅင်လႅင် ႁူဝ် တူၺ်းတူင်ႇၶိုၼ်ႈၼၼ်ႉၼႃႇ ဢဝ်ယႃပၼ်တႆး ဢုပ်ႇႁဝ်းၵႂႃႇ 5 မိၼိတ်ႉၵေႃႈ ပၢင်ႇၵၼ်လဵဝ် ၸိုဝ်ႈလႅမ်ႈတွၵ်ႇ ၵေႃႈယူႇတီႈပွၵ်ႉသီႇၼၼ်ႉၼႃႇ ဢၼ်ပဵၼ်ဢၼ် ပိူၼ်ႈႁွင်ႉယၢင်ႇႁဵတ်းၵၢၼ်တွၼ်းၸွင်ႇၼႃႇ ပဵၼ်ၵမ်းၼႆႉ မီးထႅင်ႈ တီႈဝၢၼ်ႈႁႆးၼႆႉၵေႃႈ ငူးသၵ်းဝႃႈ သၵ်းလႆႈ 5 6 7 ပီ ဢဝ်ပွင်ႇဝႅပ်ႇ ပွင်ႇဝႅပ်ႇ ဢဝ်ယႃတႃၵႂႃႇ ၵေႃႈသမ်ႉႁၢႆၵႂႃႇလႆႈ လိုဝ်းလင်မႃးထႅင်ႈ ၵေႃႈၼႆႉၵေႃႈငၢႆႈ ၵူၺ်းၵႃႈ ဢၼ်လမ်ႇလွင်ႈလိူဝ်ၼၼ်ႉတႄႉ ၸဝ်ႈပေႃႈၶဝ်ၵေႃႈ ၸႂ်ႉသေႇသေႇၼႆၶႃႈၵႃႈ ၼႃႇ။ ၸဝ်ႈပေႃႈ ပေႃးၽႂ်ယူႇမိူင်းၽူင်းတႄႉ တိုၼ်းႁၼ်ယူႇၵႃႈ ၶဝ်ၸၢတ်ႈတီႈမိူင်းၽူင်းၼေႃႈ။ ၶဝ်ပဵၼ်လုၵ်ႈပႃႈသုၵ်းၼေႃႈ ၶဝ်ၵေႃႈၸၢတ်ႈပီႈၼွင်ႉႁွင်ႉလုၵ်ႉၵေႃႈ တူၺ်းၼမ်ၼႆၶႃႈဝႃႈ ယိၼ်းၶၢဝ်ႇမႃး။ ၵေႃႈၼၼ်ႉတႄႉ ၽႂ်ယူႇၸွမ်းမိူင်းၽူင်းတႄႉ ၵေႃႈလႄႈၵေႃႈ ပေႃးဝႃႈၶႂ်ႈလႆႈယႃၼႆၶႃႈ တီႈပႃႈသုၵ်းၵေႃႈလႆႈ ဝၢၼ်ႈတူင်ႈၼၼ်ႉၼႃႇ။ ပေႃးယူႇတီႈၵျွင်း ပေႃးပႃႈသုၵ်းယူႇၵေႃႈ တီႈၸဝ်ႈၶူးသၢမ်ပုၼ်းၵေႃႈလႆႈၼႃႇ။ ဢဝ်လႃႈ ဢၼ်ၼႆႉပဵၼ်လွင်ႈယႃႈယႃတိုၼ်းလီၶႃႈ။ ၶႃႈ သိၸႂ်ႁၢႆၵႂႃႇႁဵတ်းယႃႈယႃတိုၼ်းလီမႃးၶႃႈၼေႃႈ ႁၢႆၵႂႃႇလႄႈၶႃႈ။ ၶႃႈ ၵေႃႈမီးထႅင်ႈသွင်လွင်ႈၶႃႈ။ ပွၵ်ႈၼိုင်ႈၼႆႉၶႃႈ ပဵၼ်ပိူၼ်ႈဝႃႈ ၵရတူၵ်ႇထပ်ႉသဵၼ်ႈၼႆၶႃႈ။ ၼႃႈၶႅင်ႈၽၢႆႇသၢႆႉၼႆႉ မၼ်းၸဵပ်းၶိုၼ်ႈမႃးတႃႇသေႇၶႃႈ။ ငေႃးၵေႃႈဢမ်ႇလႆႈ လႆႈလႅၼ်ႈၶႃသိုဝ်ႈသိုဝ်ႈ တူၺ်းပဵၼ်တၢင်ႇၸိူင်ႉၼႆ ၼႆၵေႃႈ ဢဝ်ယႃၼႆႉတႃး တႃးလုၵ်ႉၵႂႃႇ ပဵၼ်ၼူတ်ႉၼူတ်ႉၼူတ်ႉ ၼႆၵေႃႈႁၢႆၵႂႃႇၶႃႈ။ ဢၼ်ၼႆႉမဵဝ်း ဢမ်ႇလႆႈမိူဝ်းတီႈဝဵင်းႁႅင် မိူင်းယႃၵူၼ်းပဵၼ်လူမ်းၶႃႈ။ ၶဝ်မီးလုၵ်ႈၼႆႉပဵၼ်လူမ်းၼႆၵေႃႈ မီးယႃၸၢင်ႈၶႃႈ။ လုၵ်ႈသၢဝ်မိူင်းၼႆႉၵေႃႈ ၽၵ်းပႃးယႃၼႆႉၶႃႈ။ ဢဝ်ယႃၼႆႉၵေႃႈ သႂ်ႇပၼ်တီႈၵွင်းၽူႈလင်ၼႆႉၶႃႈ။ သႂ်ႇၶီႈၼႅပ်ႉၼႆႉ ဢၼ်ပဵၼ်လူမ်းၵေႃႈႁၢႆၵႂႃႇၶႃႈ။ ၵမ်းဢွၼ်ၶိုၼ်းၶီႇလူတ်ႉ တင်းမႄႈတင်းလုၵ်ႈမိူဝ်းႁိူၼ်းၼႆႉၶႃႈ။ ၼႆႉၶႃႈ ၸႃႉ ပိူၼ်ႈတင်းဝႃႈ ၵႂႃႇဢမ်ႇလႆႈယဝ်ႉ ယႃႇပေၶီႇလူတ်ႉမိူဝ်း ၵူဝ်ပဵၼ်ထႅင်ႈ။ ပိူၼ်ႈၼွင်ႉတႃႉၶဝ် ၶဝ်ၵေႃႈ ထူဝ်းရသပ်းထၢမ်လႄႈၶဝ် ပဵၼ်ႁိုဝ် မိူဝ်းႁွတ်ႈႁိူၼ်းႁႃႉ ႁွတ်ႈႁိူၼ်းယဝ်ႉၶႃႈ။ လီလီၼႃႇ ယႃၼၼ်ႉ ပဵၼ်လူမ်းၼႆႉလီၼႃႇၼေႃႈ ယႃၵၼ်လႆႈမႃးၵၼ်လႆႈ ၶဝ်ဝႃႈ လႆႈမႃးမိူင်းၽူင်းပုၼ်ႉဢေႃႈၼႆ။ မိူဝ်ႈၼၼ်ႉတႄႉ မီးၶၢႆၶႃႈ ၶဝ်ၸႃႉပႃးၸပ်းတူဝ်ၶႃႈလႄႈ ဢၼ်ၼႆႉပဵၼ်တူဝ်ထူပ်းၶႃႈ သွင်လွင်ႈၼႆႉၶႃႈၼႃႇ။ ယဝ်ႉၵေႃႈမီး တၵႃႇၶဝ် တၵႃႇဝႃႈ မိူဝ်ႈၼၼ်ႉပဵၼ်မုၼ်ၸဝ်ႈ မီး မုၼ်ၸဝ်ႈ မိူဝ်ႈၼၼ်ႉပဵၼ်မုၼ်ၸဝ်ႈၼႃႇ ယူႇတီႈမိူင်းယွင်းၼႆႉ မၼ်းၸိုဝ်ႈဝႃႈ ၸၼ်တႃးၼႆႉ မၼ်းသပ်းလပ်း သပ်း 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 သပ်းလႄႈ မီးၼႆႉ သပ်းသႂ်ႇၼိူဝ်ႉဢႃႈ သပ်းသႂ်ႇၼိူဝ်ႉၼႆႉ ပေႃးၶဝ်ၼႆႉ ႁိမ်းၽႅဝ်လူႇၵေႃႈၼႃႇ ယဝ်ႉၵေႃႈ တႄႇတႃႉယႃႈဝႆႉၵႂႃႇ ဢဝ်ယႃႈၼႆႉ ၵွၵ်းၵႂႃႇယွတ်ႇ တေပၼ်ႇဝႆႉ 3 ဝၼ်း ပၼ်တိူဝ်းၼမ်ႉ ၽူႈမႃးၵီႈတူၺ်း ၼိူဝ်ႉၸပ်းၵၼ်မူတ်း ဢၼ်ၼႆႉၵေႃႈ လီဢၢမ်းလႅင်းဢႃႈၼႃႇ။ ဢၼ်ၼႆႉ ၶႂၢမ်းလီယႃႈယႃၼႆႉၶႃႈၼႃႇ။ ဢၼ်ၼႆႉ ႁဝ်းဝႃႈ ဢၼ်တူဝ်ထူပ်း ဢၼ်ၵူၼ်း ဢၼ်ပဵၼ်ပဵၼ်ၼႆႉ တိုၼ်းမီးယူႇ ၵွႆးၵွႆးၵၼ်ၼႆႉၼႃႇ ထၢမ်လႆႈၼႃႇ။ ယဝ်ႉၵေႃႈ သိၼ်သႄၶၢႆၶႃႈၼေႃႈ။ သိၼ်သႄၶၢႆၶႃႈ။ သိၼ်သႄဝႃႈ သိၼ်သႄၶၢႆၶႃႈ။ ၽႂ်ၶႂ်ႈလႆႈၵေႃႈ မႃးသိုဝ်ႉတီႈသိၼ်သႄလႆႈၶႃႈ။ ဢမ်ႇၼၼ် ပေႃးယူႇၵႆၵေႃႈ ဢူၼ်းငိုၼ်းၶဝ်ႈမႃးလႆႈၶႃႈ။ ယဝ်ႉၵေႃႈ ၵႃႈသူင်ႇၼႆႉ ၸၢႆႇၵူၺ်းၶႃႈၼႃႇ။ သိၼ်သႄတေၵႂႃႇသူင်ႇပၼ်ၼႃႇၼေႃႈ။ မႃးသိုဝ်ႉတီႈသႅၼ်မိူင်းလီၵေႃႈလႆႈၶႃႈ။ ၶႃႈလႄႈ သိုဝ်ႉတီႈၶူးမိူင်းလီၵေႃႈလႆႈၶႃႈ။ မီးတင်းသွင်တီႈၶႃႈ။ မီးသွင်တီႈၶႃႈ။ ၶႃႈ။ ဢေႃႈ ၵမ်းၼႆႉၶႃႈ ၸႂ်ႈလႄႈ ၼႃႇၶႃႈ။ ႁဝ်းၶႃႈ လၢတ်ႈလွင်ႈဢီႈယႃႈ ႁပ်ႉတွၼ်ႈပေႃႈမႄႈပီႈၼွင်ႉၶဝ်ယဝ်ႉ ႁဝ်းၶႃႈတေထၢမ်လၢႆးၵၢၼ်ၸိၼ်းသႄၶႃႈ။ လၢႆးၵၢၼ်ၸိၼ်းသႄ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 25၊ 9 လိူၼ် 2019 ၶႃႈ။ ၶႃႈ ဢဝ်ၶႃႈ ဢဝ်ၶႃႈ။ လိၼ်ႇလိၼ်ႇတႃႉ วันนี้อาจารย์มาแล้ว ဢေႃႈၶႃႈ မႃးဢေႃႈၶႃႈ မႂ်ႇသုင်ၶႃႈ။ 2000 ၶႃႈ ဢေႃႈ ၼိုင်ႈဢၼ် 2000 ၶႃႈ။ ကိုသန်းထိုက် မင်္ဂလာပါ ဆရာတို့ အောင်မြင်ပါစေ ဢေႃႈၶႃႈ။ ၵမ်းၼႃႈၶႃႈ တေၶၢႆႇထွတ်ႈသူတ်းလဵဝ်ၼႃႈ။ ၵႅင်ၶမ်း မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မီးၸဝ်ႈၸၢင်းၶဝ် သျႄးဢဝ်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၼႃႈ။ တေႃႈလဵဝ်ၼႆႉ ဢွၼ်ၵၼ်ပႂ်ႉထွမ်ႇယိၼ်း ဢၼ်လၢႆးၵၢၼ်ပရၸမ်ဝၼ်း လၢႆးၵၢၼ်သျၢၼ်းသႄႈၵွၼ်ႇၶႃႈၼေႃႈ။ ဝၢႆးသေၼႆႉ ၵွႆႈမႃးထၢမ်မၢႆၽူင်းၶႃႈ။ သျႄးၵွၼ်ႇၼႃႈ။ ၶိုၼ်းမႂ်ႇသုင်ထႅင်ႈၵမ်းၶႃႈ ပေႃႈမႄႈပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇၶႃႈ။ ၼႆႉၼႃႈ သၢႆၵႂႃႇမႃးတႄႉတႄႉၼႆႉ။ ဢဝ်ၶႃႈ ဢဝ်ၶႃႈ။ ဝႃႈ ပိၵ်ႉၶိူင်ႈဝႆႉၵွၼ်ႇ။ ပိၵ်ႉၶိူင်ႈဝႆႉၵွၼ်ႇ။ ၼၼ်ႉ တေ လႆႈလႃႈ။ ဢေႃႈၶႃႈ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႈ မိူဝ်ႈၼႆႉဝၼ်းထီႉ 25 9 လိူၼ် 2019 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၵူႈဝၼ်း ၶၢဝ်းယၢမ်း 8 မူင်း ၵၢင်ၶမ်ႈ ၵၢင်ၶိုၼ်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်း ၵူႈလွင်ႈ ၵူႈလွင်ႈၼႆၶႃႈ။ ႁူဝ်ၶေႃႈမိူဝ်ႈၼႆႉ မီးၼင်ႇၼႆၶႃႈ။ ႁဝ်းၶႃႈတေထၢမ်ၸိၼ်းသႄႈဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝၼ်းသိူဝ်ၶႃႈၼႃႇ၊ သိူဝ်လႄႈတင်းလိင်းဢမ်ႇမႅၼ်ႈၵၼ်ၶႃႈ။ ၵွပ်ႈၼၼ် မိူဝ်ႈၽုၵ်ႈဝၼ်းသိူဝ်ၼၼ်ႉၼႆႉ ၵူၼ်းၵေႃႈတေလိူဝ်ၵႂၢမ်းဢိတ်းၼိုင်ႈ တေဝႃႈယၢပ်ႇဢိတ်းၼိုင်ႈ။ ၸႂ်ႁၢဝ်ႈၸႂ်ႁၢၼ်ၼေႃႈ။ ဢေႃႈ ၸႂ်ႁၢဝ်ႈၸႂ်ႁၢၼ် တေလိူဝ်ၵႂၢမ်းဝႃႈယၢပ်ႇဢိတ်းၼိုင်ႈ။ ၵွပ်ႈၼၼ် သမ်ႉဢမ်ႇမႅၼ်ႈၵၼ်တင်းလိင်းၶဝ် ၵူၼ်းၽုၵ်ႈၵေႃႈ တေဢမ်ႇပေႃးယူႇၼိမ်ၵၼ်ၼႃႇ၊ ယူႇၼိမ်ၵေႃႈ ဢမ်ႇပေႃးယူႇၼိမ် သမ်ႉဝႃႈယၢပ်ႇလိူဝ်ၵႂၢမ်းထႅင်ႈၼၼ်ႉ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉၵေႃႈ လူဝ်ႇလႆႈၸႂ်ၵတ်းၸႂ်ယဵၼ်ၵၼ်ၼေႃႈ။ ပေႃးၸႂ်ၵတ်းၸႂ်ယဵၼ်ၵေႃႈ တေဢမ်ႇမီးပေႉၶဵၼ်ၼင်ႇၼႆ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ၽႂ်ၵိူတ်ႇပဵၼ်တီႈတူဝ်သတ်း ဢၼ်ပဵၼ်သိူဝ်လႄႈလိင်းၼႆႉ လူဝ်ႇမီးသတိၵၼ်ၼေႃႈ၊ ၸၢင်ႈမီးလွင်ႈသုၵ်ႉယုင်ႈ ပေႃႇပဵၼ်မႃးလႆႈၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၾႆးၶႃႈၼႃႇ၊ ပဵၼ်ဝၼ်းထၢတ်ႈၾႆး ပဵၼ်ထၢတ်ႈၾႆးတႃဝၼ်းယႂ်ႇၶႃႈ၊ ပဵၼ်ထၢတ်ႈၾႆးယႂ်ႇ။ ၵွပ်ႈၼၼ် တၢင်းၼိူဝ်သမ်ႉပဵၼ်ၾႆး တၢင်းတႂ်ႈသမ်ႉပဵၼ်မႆႉ၊ မႆႉပႂ်ႉသုမ်ၾႆးပၼ်ၼႆၼႆႉ မိူဝ်ႈၽုၵ်ႈလႅတ်ႇတေမႆႈ မႆႈတင်းဝၼ်းၼေႃႈ ၽုၵ်ႈၼႆႉ။ ဢေႃႈၶႃႈ လီၵၼ်ၼေႃႈ ဝၼ်းထၢတ်ႈၾႆးၼေႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ ဢေႃႈ ဝၼ်းၽုၵ်ႈ လိူဝ်သေပဵၼ်ဝၼ်းထၢတ်ႈၾႆးၵေႃႈ ပဵၼ်ၾႆးယႂ်ႇ မီးမႆႉပႂ်ႉသုမ်ၼႆႉ။ ဢေႃႈ မိူဝ်ႈၽုၵ်ႈၼႆႉ ၵူၼ်းတေ ဢၼ်သေႃႇသူၼ်းၵၼ်ၼႆႉ တေၸႂ်မႆႈမႃး ၸၢင်ႈၽိတ်းၸၢင်ႈထဵင်ၵၼ်ၼႆၶႃႈ။ ၵေႃႉၼၼ်ႉဝႃႈ မႃးၸိူင်ႉၼၼ်ၸိူင်ႉၼႆ ဝႃႈၸိူင်ႉၼႆ ဝႃႈၼၼ် မိူၼ်သူၼ်း မိူၼ်ၾႆးမႃး မႆႉမႃးသူၼ်းၾႆးၼၼ်ႉၵၼ်ၼႃႇ။ ဢေႃႈၶႃႈ ၵွပ်ႈၼၼ် ၽုၵ်ႈၼႆႉ ၵူၼ်းတေသေႃႇတေသူၼ်းၵၼ် တေၸၢင်ႈၽိတ်းထဵင်ၵၼ်လႆႈငၢႆႈၶႃႈ။ ပဵၼ်ဝၼ်းသိူဝ် ဢမ်ႇႁၢႆႉဢဝ်မိူဝ်ႈ လိင်းဢမ်ႇယုမ်ႇၸေႃႇတႄႉဢဝ်မိူဝ်ႈ ယဝ်ႉၵေႃႈ မႃးယႃႉထၢတ်ႈၾႆးၼႆႉ တႄႉၽုၵ်ႈၼႆႉ ပဵၼ်ဝၼ်းဢၼ်သုၵ်ႉသၵ်ႉတႄႉတႄႉၵေႃႈၶႃႈ။ သိူဝ်ၼႆႉ ၸႂ်ႁတ်းၸႂ်ႁၢၼ်။ ဢေႃႈ လိင်းၼႆႉ ႁၢမ်းလူၼ်ႉၼႃႇၼေႃႈ။ ဢေႃႈ ယူႇၼိမ်။ ဢေႃႈ ယဝ်ႉၵေႃႈ မႃးယႃႉဝၼ်းထၢတ်ႈၾႆးလူင် ထႅင်ႈ ၸႂ်ႁွၼ်ႉၸႂ်မႆႈထႅင်ႈဢေႈ။ ၸႂ်ႁွၼ်ႉၸႂ်မႆႈ။ ၸႂ်ၽိတ်း ပဵၼ်သူပ်းပဵၼ်ၵႂၢမ်း ၽိတ်းထဵင် မီးပျႃႉသၼႃႇလႆႈငၢႆႈ။ ပေႃးၼၼ်ၼႆ ၽုၵ်ႈၼႆႉ ၵမ်သူပ်းၵမ်ပၢၵ်ႇ ဢိတ်းၵေႃႈလီၼႃႇ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၵူၼ်းၼၼ်ႉ ထၢတ်ႈၸႂ်တူၵ်း ႁႅင်းၸႂ်တူၵ်းလႄႈ ပႆယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီလႅင်ၶႃႈ ၼႃႇ ယဝ်ႉၵေႃႈ သီၶွင်ႇၶႃႈ ယဝ်ႉၵေႃႈ သီၵမ်ႇၶႃႈ သၢမ်သီၼႆႉၶႃႈၼေႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉၼိူဝ်ႁဝ်းၶႃႈၼႃႇ။ သီလိူင်ၶႃႈ ယဝ်ႉၵေႃႈ သီၶေႃႇၾီႇၶႃႈ သီသူမ်ႈမၢၵ်ႇၸွၵ်းၶႃႈၼေႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆ မီးဢမျၢတ်ႈ ၼမ်ႉမျၢတ်ႈၼမ်ႉတူဝ်းၼႆၶႃႈ။ သႂ်ႇသီလမ်ၶႃႈ သီသွမ်ႇၶႃႈ သီၾႃႉၶႃႈ တေလႆႈမိူၼ်ၼင်ႇ ၶူးမိူင်းလီႁဝ်းထၢမ်မႃးၼၼ်ႉၶႃႈၼေႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇတၢင်း ဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼိူဝ်ႁဝ်းၶႃႈၼႆၶႃႈ။ ၸဵင်ႇၸၢၼ်းဝၼ်းတူၵ်းၶႃႈ။ ၵႂႃႇၸဵင်ႇၸၢၼ်းဝၼ်းတူၵ်းၶႃႈၼေႃႈ။ ၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီၵႂႃႇတၢင်းတႃဝၼ်းတူၵ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵႂႃႇတၢင်းတႃဝၼ်းတူၵ်းၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ပေႃးၶႂ်ႈႁႂ်ႈပဵၼ်မင်ႇၵလႃႇလီ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝၼ်းၸိပ်းၼႆၶႃႈၼႃႇ။ ၸိုဝ်ႈပွတ်းၵွၼ်း ၸိုဝ်ႈဝၼ်းၸိပ်ႉ။ ဝၼ်းၸိပ်ႉ မီးတီႈပွင်ႇဝႃႈသင်ဢႃႈၼႆ ဝၼ်းၸိပ်ႉၼႃႇ ဢၼ်ၼႆႉ လၢတ်ႈထိုင်လွင်ႈပၢႆးၶႄႇ ပၢႆးပေႇတၢင်ႇၵလႃး ၶႄႇသိၼ်ႇသႄႇႁဝ်းၶႃႈၼေႃႈ။ ၽုၵ်ႈၼႆႉ ပိူၼ်ႈႁွင်ႉဝၼ်းၸိပ်ႉ။ ဝၼ်းၸိပ်ႉၼႆႉ တီႈပွင်ႇဝႃႈၼၼ်ႉ ပွင်ႇဝႃႈၼႆ ပွင်ႇဝႃႈ မီးတိတ်ႉထိ မီးတိတ်ႉထိ။ တိတ်ႉထိ ဢၼ်ဝႃႈ ၵဝ်လီ ၵဝ်ၵျႃႉ ၵဝ်ၵဵင်ႇ ပိူၼ်ႈႁွင်ႉဝႃႈ ยึดมั่นถือมั่น မီးတိတ်ႉထိ မီးၵတိသၸ်ႉၸႃႇ ၵေႃႈဝႃႈၼႃႇႁႃႉ ပဵၼ် ၶႃႇ ၵေႇ ပိူၼ်ႈႁွင်ႉဝႃႈ ၶႃႇၵေႇ။ ဢေႃႈ တိတ်ႉထိၼႆႉ ၶႃႇၵေႇ ၶႃႇရႃႇၵေႇၼႃႇ။ ဢေႃႈ မိူဝ်ႈၽုၵ်ႈၼႆႉ ၽူႈႁၵ်ႉသႃပရိတ်ႈၶဝ် ၽူႈႁၵ်ႉသႃမၢႆမီႈၶဝ် ၽူႈႁၵ်ႉသႃၵူတ်ႇမၢႆၶဝ်ၼႃႇႁႃႉ ပိူၼ်ႈႁွင်ႉဝႃႈ ၽူႈတႅပ်းတတ်းၵႂၢမ်းၶဝ်ၸွမ်းၼၼ်ႉ။ တႅပ်းတတ်းတြႃး။ ဢေႃႈ တႅပ်းတတ်းတြႃးၸွမ်းၼၼ်ႉ။ ပေႃးၸႂ်ႉမိူဝ်ႈၽုၵ်ႈၼၼ်ႉ ၼႂ်းၵၢၼ်လႄႇငႅပ်ႉ သွၵ်ႈငႅပ်ႉ ႁႃငႅပ်ႉ ပႂ်ႉငႅပ်ႉ ၽူႈႁၢႆႉ ၵူၼ်းႁၢႆႉ တိုၼ်းႁူႉဝႃႈ လႆႈဢမၢၼ်ႇထုၵ်ႇမႅၼ်ႈလိူဝ်ပိူၼ်ႈယဝ်ႉၼႃႇ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉၼႃႇႁႃႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်း ဢၼ်ပိူၼ်ႈႁွင်ႉတဵမ်တဵမ်ဝႃႈ ဝၼ်းၸိပ်ႉယိၵ်ႉၼႃႇၶႃႈၼေႃႈ။ ဝၼ်းၸိပ်ႉယိၵ်ႉ ဢၼ်ဝႃႈၼႆႉ မိူၼ်ၺၢတ်ႈၼႆႉၵေႃႈ သၵ်းဢႃႈ ဝၼ်းၸိပ်ႉယိၵ်ႉၼႆႉ။ ပေႃးၼၼ် ပဵၼ်ၸိူင်ႉႁိုဝ်ၼႆ မိူဝ်ႈၽုၵ်ႈၼႆႉ ႁဝ်းဢထိတ်ႉထၢၼ်ႇၽႃႇဝၼႃႇၵေႃႈလႆႈၼႃႇႁႃႉ။ ယဝ်ႉၵေႃႈ ဢမ်ႇၼၼ်ၵေႃႈ တေသွင်ႇၽီသွင်ႇသၢင်ၵေႃႈလႆႈ ဝႆႈၸဝ်ႈဝၢၼ်ႈၸဝ်ႈမိူင်း ပေႃးတၢင်းမိူင်းၽူင်း ဝႆႈတေဝတႃႇ ဝႆႈၸဝ်ႈဝၢၼ်ႈၸဝ်ႈမိူင်းၵေႃႈလႆႈၼႃႇႁႃႉ။ ဝႆႈၸဝ်ႈတီႈၸဝ်ႈတၢင်း ဝႆႈၶဵင်ႇသၢင်ႇပုတ်ႉ ဝႆႈၶဵင်ႇသၢင်ႇပုတ်ႉ ၸွမ်းၼႆႉၵေႃႈလႆႈမိူၼ်ၵၼ်ၶႃႈ။ ယဝ်ႉၵေႃႈ ၶႂ်ႈမီးလုၵ်ႈၼႃႇႁႃႉ ၵႂႃႇယွၼ်းလုၵ်ႈ ၵႂႃႇယွၼ်းတီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ်ၵေႃႈလႆႈမိူၼ်ၵၼ်။ ယွၼ်းပွၼ်းယွၼ်းၵမ်ႇမင်ႇၵလႃႇ တီႈဢၼ်ႁဝ်းယုမ်ႇယမ်ၼပ်ႉထိုဝ် ၽူႈလႂ်သေဢမ်ႇဝႃႈၵေႃႈလႆႈလီမိူၼ်ၵၼ်ၶႃႈ။ မိူဝ်ႈၽုၵ်ႈၼႃႇႁႃႉ ယင်းပဵၼ်ဝၼ်းလီ တႃႇတီႈတေတႅင်ႇငၢၼ်းၵၼ်ၵေႃႈလီၶႃႈၼႃႇႁႃႉ။ ၵူၺ်းၵႃႈ ပေႃးတႆးႁဝ်းတေတဵမ်တႅင်ႇ ပေႃးတၢင်ႇၽႃႇသႃႇၸၢဝ်းၶိူဝ်း တေတဵမ်ႁူႉ ဢၼ်ၼႆႉႁဝ်းလၢတ်ႈၽိူဝ်ႇဝႆႉ ၽိူဝ်ႇၵူႈၽႃႇသႃႇ ပိူဝ်ႈဝႃႈလၢတ်ႈပၼ်ၵူၼ်းတင်းၵမ်ႇၽႃႇထွမ်ႇၶႃႈၼေႃႈ။ ၽုၵ်ႈၼႆႉ တႅင်ႇငၢၼ်းမိူၼ်ၵၼ်လႃႇ သွင်ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ၼတ်ႉမၢႆၵၼ်ၵေႃႈလႆႈၶႃႈ။ ႁဝ်းၼတ်ႉမၢႆၵၼ် ဝႃႈႁဝ်းတေၵႂႃႇထူပ်းၵၼ်တီႈလႂ် တေၺႃးၵၼ်တီႈလႂ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းတီႈလီ တီႈမၢၼ်ႇမႅၼ်ႈ ဢၼ်ထုၵ်ႇလီၵေႃႇၸႃႉပထမ တႄႇတင်ႈႁဵတ်းၼၼ်ႉၼႆႉ ႁဝ်းၵႂႃႇႁၵ်ႉၵၼ် ၵႂႃႇယွၼ်းၵၼ် ၵႂႃႇမၼ်ႈၵၼ် ၵႂႃႇမၢႆၵၼ် ၵႂႃႇမၼ်ႈမၢႆၵၼ်ၼႃႇ။ ဢမ်ႇၼၼ်ၵေႃႈ သွမ်ႈမႄးၶူဝ်းၶွင် ၼႂ်းႁေႃၼႂ်းႁိူၼ်းႁဝ်း ဢၼ်ၼၼ်ႉၵေႃႈ ၶူဝ်းၶွင်ၶူဝ်း ဢၼ်လႂ်ႁဝ်း မၼ်းလူႉမၼ်းၵွႆမၼ်းလႅဝ်ၵေႃႈ မႄးၼႃႇ။ ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေပႂ်ႉတူၺ်း ပိူၼ်ႈမႃးလၵ်ႉၶူဝ်းသူၼ်ႁဝ်း ပိူၼ်ႈမႃးလၵ်ႉၶူဝ်းႁိူၼ်းႁဝ်း ပိူၼ်ႈမႃးလၵ်ႉဢၼ်ၼႆႉ ႁဝ်းပႂ်ႉတူၺ်း မိူဝ်ႈၽုၵ်ႈၼႆႉ တေလႆႈႁၼ်တူဝ် တေလႆႈငႅပ်ႈလႆႈဢေႃႈၶႃႈၼေႃႈ။ ဢၼ်ၼႆႉၶႃႈ မိူဝ်ႈၽုၵ်ႈ ဢၼ်လီထုၵ်ႇလီၵေႃႇၸႃႉပထမ ႁဵတ်းၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉ 9 ၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းဢၼ်လီငႅပ်ႈသၵ်း ၵွပ်ႈၼၼ် မိူဝ်ႈၽုၵ်ႈၼႆႉ ၽူႈၸူၼ်ၶဝ် ၽူႈႁၢႆႉလႂ် ၽူႈလၵ်ႉလႂ်ၼႆႉၼႃႇ ပေႃးဝႃႈမၼ်းၵႂႃႇၺႃးဝၼ်းၸိပ်ႉယိၵ်ႉၼႆတႄႉ လူဝ်ႇလႆႈမီးသတိယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢွၵ်ႇလၵ်ႉမိူဝ်ႈၽုၵ်ႈဢမ်ႇလႆႈၶႃႈ။ ၼႆႉလၢတ်ႈၽိူဝ်ႇ ၽၢႆႇၶၢဝ်ၵေႃႈလၢတ်ႈ ၽၢႆႇလမ်ၵေႃႈလၢတ်ႈၶႃႈၼေႃႈ။ ပေႃးတေဢွၵ်ႇလၵ်ႉမိူဝ်ႈၽုၵ်ႈၼႆႉ ယင်ႉဝႆႉၵွၼ်ႇၼႃႇ၊ ယႃႇပေဢွၵ်ႇလၵ်ႉလိူဝ်ၵၼ် မိူဝ်ႈၽုၵ်ႈၼႆႉ ယႃႇပေဢွၵ်ႇလၵ်ႉဢွၵ်ႇၸူၼ်ၵၼ် ၸိူဝ်းၵေႃႈၺႃးငႅပ်ႈလႆႈယဝ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ဢမ်ႇလီႁဵတ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလီႁဵတ်းသင်ၼႆ လူင်းၶေႃႈလိၵ်ႈၶေႃႈမၢႆၸိူဝ်းၼႆႉ ဢမ်ႇလီႁဵတ်းၶႃႈ။ လူင်းၶေႃႈမၢႆပၢင်လူင် ၸိူဝ်းၼၼ်ႉၼႃႇ ၶႂ်ႈၵႂႃႇလူင်းၶေႃႈမၢႆ လူင်းမၵ်းမၼ်ႈၵၼ် ဢမ်ႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ ဢၼ်ဢမ်ႇလီႁဵတ်းထႅင်ႈသွင်ၶေႃႈ မိူဝ်ႈၽုၵ်ႈမီးသင်ၼႆ ယၢႆႉႁေႃယၢႆႉႁိူၼ်း ယၢႆႉတီႈယၢႆႉတၢင်း ယၢႆႉၶူဝ်းယၢႆႉၶွင် ယဝ်ႉၵေႃႈ ဢမ်ႇၼၼ် ဢွၵ်ႇၶၢဝ်းတၢင်းၵႆၼႆႉ ဢမ်ႇလီၵႂႃႇၶႃႈ မိူဝ်ႈၽုၵ်ႈၼၼ်ႉၶႃႈၼႃႇ။ မီးၸိူင်ႉၼၼ်ၼႆၶႃႈ ၵူႈမိူင်းလီ။ ဢေႃႈၶႃႈ ၵမ်းၼႆႉ ၶေႃႈထီႉ 10 ၶႃႈ ထၢမ်ပုၼ်ႈတႃႇၵူၼ်းယိင်းၶႃႈ။ မိူဝ်ႈၽုၵ်ႈၼႆႉ ၵူၼ်းယိင်းၸိူဝ်းဢၼ်ပႃးတွင်ႉပႃးသၼ်ႇထေႇ မႄႈမၢၼ်း ၵူၼ်းၸိူဝ်းၼႆႉ ထုၵ်ႇလီလႆႈသတိဝီႇရိယ မီးၸိူင်ႉႁိုဝ်လၢႆလၢႆၶႃႈ။ မီးသွင်လွင်ႈၶႃႈ။ ၼိုင်ႈ ယႃႇပေၵႆႉၶဝ်ႈဢွၵ်ႇၽၵ်းတူၼႃႇၽႅဝ်ၼႃႇႁႃႉ။ ယႃႇပေၵႆႉၶဝ်ႈဢွၵ်ႇၽၵ်းတူ ယႃႇပေယူႇၸမ်ၽၵ်းတူ ယႃႇပေလဵၼ်ႈတီႈၽၵ်းတူၼႃႇ ၶေႃႈထူၼ်ႈၼိုင်ႈ။ ၶေႃႈထူၼ်ႈသွင် ယႃႇပေၵႂႃႇပိုတ်ႇၵႅတ်ႉ ယႃႇပေၵႂႃႇပိုတ်ႇတဝ်ၾႆးၶႃႈၼေႃႈ။ ႁႂ်ႈၸဝ်ႈၽူဝ်ႁဵတ်း ႁႂ်ႈလုၵ်ႈလၢၼ်ႁဵတ်းၼႃႇ ႁႂ်ႈပီႈၼွင်ႉႁဵတ်း ႁႂ်ႈၽႂ်ႁဵတ်းၵေႃႈလႆႈၼႃႇ။ ၵူၺ်းၵႃႈ ႁဝ်းတူဝ်ႁဝ်းဢမ်ႇႁဵတ်း လႃႈလႃႈ ပေႃးၸပ်းတွင်ႉပႃးမၢၼ်ႈၼႆႉၼႃႇ ယႃႇပေပိုတ်ႇတဝ်ၵႅတ်ႉ ယႃႇပေၵႂႃႇသုမ်ၾႆးၵေႃႉလဵဝ်ၶႃႈၼႃႇ။ ႁႂ်ႈၽႂ်ႁဵတ်းၵေႃႈႁဵတ်း ၵူၺ်းၵႃႈ ႁဝ်းဢမ်ႇႁဵတ်း ၸွမ်းၼၼ်ႉၶႃႈၼေႃႈ။ မီးသွင်မဵဝ်းၼႆႉၶႃႈ။ တဝ်ၾႆးႁႄႉလႄႈ ၽၵ်းတူၵေႃႈ သွင်လွင်ႈၼႆႉ ယႃႇပေယူႇၸမ် ယႃႇပေတိူဝ်ႉ ယႃႇပေၵဝ်းၶႃႈၼႃႇ။ ဢၼ်ၼႆႉၶႃႈ ပဵၼ်သွင်လွင်ႈ ဢၼ်တီႈၶႂ်ႈလၢတ်ႈတႃႇမႄႈမၢၼ်ႈၶဝ်ၼၼ်ႉၼႃႇႁႃႉ ၵူႈမိူဝ်ႈလဵဝ်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမီးၶၢဝ်ႇလီ ဝႃႈၸိၼ်းသႄႇႁဝ်းၶႃႈ ၵႂႃႇမိူင်းတႆးမႃး ၵမ်းၼႆႉ မိူဝ်ႈၵူၼ်းမႃး မီးပီႈၼွင်ႉတၢင်းမိူင်းတႆး လၢႆလၢႆဝဵင်း မိူၼ်လၢႆးၶႃႈ မိူၼ်တွင်ႇၵျီး ပၢင်လူင် တၢင်းပွတ်းႁွင်ႇ ၸိူဝ်းပုၼ်ႉၵေႃႈပႃးၼႆႉၵေႃႈ တေႁွင်ႉၸိၼ်းသႄႇႁဝ်းၶႃႈ မိူဝ်းၸတ်းႁူင်ၸုၺ်ႉ လၢႆးၵၢၼ်ႁူင်ၸုၺ်ႉတင်း မိူဝ်းၸတ်းႁူင်ၸုၺ်ႉၶႃႈၼေႃႈ။ ၸတ်းႁူင်ၸုၺ်ႉ။ ဢၼ်ယွၼ်းဢုပ်ႇၼႄႁဝ်းၶႃႈဢိတ်းၶႃႈ။ ဢေႃႈ ၵေႃႈ လင်ၸၢၵ်ႇဢွၵ်ႇလၢႆးၵၢၼ်ၸိၼ်းသႄႇၵေႃႈ မီးပီႈၼွင်ႉတၢင်းၼမ်ႉၸၢင် မီးပီႈၼွင်ႉတၢင်းလၢႆးၶႃႈ မီးပီႈၼွင်ႉတၢင်း မီးလၢႆပၢႆး ဢမ်ႇတွင်းသဵင် တၢင်းတွင်ႇၵျီး ၵွပ်ႈၼၼ် မီးသွင်သၢမ်တီႈၼႆႉၶႃႈ ဢၼ်တွင်းလႆႈ ဢၼ်တွင်းလႆႈၵေႃႈ မီးတင်းၼမ်ၶႃႈၼေႃႈ။ ၵူၺ်းၵႃႈ ဢၼ်တွင်းလႆႈ ဢၼ်ဝႃႈၼၼ်ႉ ဢၼ်ပိူၼ်ႈလွႆးငိုၼ်းမႃး မၵ်းမၼ်ႈဝႆႉ ၶျိူၼ်းသိၼ်ႇသႄႇမိူဝ်းၼႆႉၶႃႈၼေႃႈ။ ပေႃးၼၼ် ပေႃႈမႄႈပီႈၼွင်ႉႁဝ်း ဢၼ်ယူႇမိူင်းတႆး ယူႇပွတ်းတွင်ႇၵျီး ယူႇပွတ်းလၢႆးၶႃႈ ယူႇပွတ်းၼမ်ႉၸၢင် သၢမ်ပွတ်းၼႆႉ ၽႂ်ယူႇၵႄႈႁိမ်းႁွမ်း ၽႂ်ယူႇၸမ် ၽႂ်ၶႂ်ႈမႃးႁႃသိၼ်ႇသႄႇ မႃးတူၺ်းပေႇတၢင်ႇသိၼ်ႇသႄႇ ၶႂ်ႈၽိတ်ႈပၢင်းသိၼ်ႇသႄႇ ၵႂႃႇႁေႃၵႂႃႇႁိူၼ်း ၵႂႃႇသႅင်ႇၶၢႆၶူဝ်း ၵႂႃႇၸတ်းႁူင်းၸုၺ်း ဢမ်ႇၼၼ်ၵေႃႈ ၶႂ်ႈၵပ်းသိုပ်ႇမႃးၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ပေႃးဝႃႈ သိၼ်ႇသႄႇ တေမိူဝ်း တူၼ်ႈလိူၼ်ၼႃႈၼႆႉၶႃႈ ႁူဝ်လိူၼ် 10 ၼႃႈၼႆႉၶႃႈၼေႃႈ။ မွၵ်ႈဝၼ်း မွၵ်ႈတူၼ်ႈလိူၼ်ၼႃႇ ပိူၼ်ႈဝႃႈၸိုဝ်ႈ ၵဝ်ႈလိူၼ်မၼ်းၼႃႇ ၵဝ်ႈလိူၼ်ၵေႃႈ တေဝၼ်းထီႉ 3 ထီႉ 4 ထီႉ 5 ၵမ်းပုၼ်ႉၶႃႈယဝ်ႉ။ တႄႇဝႃႈ ႁဝ်းတေၵႂႃႇၼႂ်းလိူၼ် 10 ၼႃႈၼၼ်ႉၶႃႈၼေႃႈ။ ႁဝ်းသိၼ်ႇသႄႇ တေၵႂႃႇဢွၼ်တၢင်း တီႈတေဢွၵ်ႇဝႃႇၶႃႈၼေႃႈ။ ပေႃးဝႃႈ တေသိၼ်ႇသႄႇ တေလႆႈပွၵ်ႈမႃးဢွၵ်ႇဝႃႇၶႃႈၼႆ။ မီးဢၼ်သိၼ်ႇသႄႇ တေမိူဝ်းၼႆႉ မၵ်းမၼ်ႈလႆႈၵမ်းလဵဝ်ၼႆႉ မီးတီႈၼမ်ႉၸၢင်ၶႃႈၼေႃႈ၊ မီးတီႈလၢႆးၶႃႈ၊ မီးတီႈတွင်ႇၵျီး။ ပေႃးပီႈၼွင်ႉၵေႃႉလႂ် ၽူႈလႂ် ၸဵမ်ဝႃႈ လႆႈထွမ်ႇယိၼ်းၵႂႃႇ လႆႈယူႇၸမ်ႁိမ်းႁွမ်းၸွမ်းၼၼ်ႉ တေၶႂ်ႈဢဝ်မႃးထူပ်းတူဝ်သိၼ်ႇသႄႇ ၶႂ်ႈမႃးတူၺ်းပေႇတၢင်ႇတီႈသိၼ်ႇသႄႇ ဢမ်ႇၼၼ်ၵေႃႈ ၶႂ်ႈၽိတ်ႈပၢင်းသိၼ်ႇသႄႇ ၵႂႃႇသႅင်ႇၶၢႆၶူဝ်းၵႂႃႇလၢၼ်ႉၼႆၵေႃႈ ၽိတ်ႈပၢင်းၵႂႃႇလႆႈၶႃႈၼေႃႈ။ ၽႂ်ယူႇၸမ်ႁိမ်းႁွမ်းၼႆၵေႃႈ မႃးႁႃလႆႈၶႃႈ။ ၵပ်းသိုပ်ႇမႃးတီႈသိၼ်ႇသႄႇၼႆၶႃႈၼေႃႈ။ သိၼ်ႇသႄႇတေၶဝ်ႈမိူင်းတႆးၶႃႈ၊ တႄႉတေၶဝ်ႈမိူင်းတႆး တေမိူဝ်းၸတ်းႁူင်းၸုၺ်းပၼ် ပေႃႈမႄႈပီႈၼွင်ႉတႆးႁဝ်းၶဝ်ၼေႃႈ။ ၶဝ်လူဝ်ႇလွင်ႈႁၢင်ႈၵေႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ သိၼ်ႇသႄႇတေၶဝ်ႈမိူင်းတႆးယဝ်ႉၶႃႈၼေႃႈ၊ တေၶဝ်ႈမိူဝ်းႁႂ်ႈ ၸူဝ်ႈၵႅပ်ႉၸူဝ်ႈၵမ်း မိူဝ်းၸတ်းႁူင်းၸုၺ်းယဝ်ႉ မိူဝ်းတူၺ်းပေႇတၢင်ႇယဝ်ႉၵေႃႈ တေလႆႈၼႅတ်ႈဢွၵ်ႇမႃးၶိုၼ်းၼေႃႈ။ ပေႃးတေလႆႈမႃးၸတ်းလၢႆးၵၢၼ်သိၼ်ႇသႄႇၼႆၵေႃႈ ပိူဝ်ႈ ဢၼ်ၼႆႉတႄႉ ႁႂ်ႈမၼ်းၶၢတ်ႇလႆႈၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ယူႇၸွမ်းတႃႈၶီႈလဵၵ်း ႁွင်ႈလိုၵ်ႉၸွမ်းၼႆႉ ၽႂ်ၶႂ်ႈၸတ်းႁူင်းၸုၺ်း ၶႂ်ႈတူၺ်းႁေႃတူၺ်းႁိူၼ်း ၶႂ်ႈတူၺ်းသႅင်ႇၶၢႆၶူဝ်းၼႆၵေႃႈ ၽိတ်ႈပၢင်းမႃးလႆႈၶႃႈၼေႃႈ။ သိၼ်ႇသႄႇတေလႆႈၽၢၼ်ႇၵႂႃႇတၢင်းတႃႈၶီႈလဵၵ်းၶႃႈ ၼႃႇႁႃႉ။ ၽႂ်ယူႇတၢင်းတႃႈၶီႈလဵၵ်း ၸဵင်းတုင်ၼႆၵေႃႈ ၽိတ်ႈပၢင်းမႃးလႆႈၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ဢၼ်ၼႆႉပဵၼ်လွင်ႈလၢႆးလွၵ်း တိုဝ်ႉတၢင်း လႆႈပဵၼ်ဝႃႈ ပဵၼ်သဵၼ်ႈတၢင်း တီႈသိၼ်ႇသႄႇတေလႆႈၵႂႃႇ တေလႆႈဢွၵ်ႇၶၢဝ်းတၢင်း လၢတ်ႈပၼ်ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉၸွမ်းၶႃႈၼေႃႈ။ ယဝ်ႉၵေႃႈ ၶဝ်ၶႂ်ႈထၢမ်ၶူးမိူင်းလီဝႃႈ ၶူးမိူင်းလီၶႃႈ ပေႃးၶဝ်ဢဝ်ၶဝ်ႈလီလီ ၽၵ်းဝၢၼ်ဝၢၼ်ၼႆႉ မႃးပၼ်ၶူးမိူင်းလီၼႆ ၶူးမိူင်းလီၸွင်ႇတေလႃႇႁဝ်းၶႃႈ။ ဢေႃႈ ဢမ်ႇလႃႇၶႃႈ။ ၸွင်ႇတေႁတ်းလႃႇ ႁိုဝ် ပေႃးၶႂ်ႈလႃႇၵေႃႈ။ ဢေႃႈ ဢမ်ႇႁတ်းလႃႇၶႃႈ။ ပေႃးဝႃႈလႃႇၼႆ မၼ်းတေဝႃႈၸိူင်ႉၼႆၶႃႈၼႃႇ၊ ၵူၼ်းႁူႉၵုင်ႇၵျေးၸူးၶႃႈယဝ်ႉ။ ဢေႃႈၶႃႈ။ မိူၼ်ၼင်ႇၼၼ်ၼႆႉ ဢၼ်ၼႆႉပဵၼ်လၢႆးၵၢၼ်သိၼ်ႇသႄႇ ႁဝ်းသိၼ်ႇသႄႇၵေႃႈ ဢဝ်ၶဝ်ႈလီၽၵ်းဝၢၼ်မႃးပၼ်ပေႃႈမႄႈပီႈၼွင်ႉၶဝ်၊ ဢဝ်ၼမ်ႉႁူႉဢၼ်လီလီ ၼမ်ႉႁူႉဢၼ်ၵတ်းဢၼ်ယမ်မၼ်းၼၼ်ႉ ဢၼ်ၸႂ်ႉလႆႈၼၼ်ႉ ၼမ်ႉႁူႉဢၼ်တီႈ ပဵၼ်ပုၼ်ႈၽွၼ်းလီတႃႇၵူၼ်းၵူႈၵေႃႉၼၼ်ႉ ဢဝ်မိူၼ်ၼင်ႇၶဝ်ႈလီၽၵ်းဝၢၼ်ၼၼ်ႉ မႃးပၼ်ပေႃႈမႄႈပီႈၼွင်ႉၶဝ်။ ပေႃးပီႈၼွင်ႉ ပေႃႈမႄႈပီႈၼွင်ႉၶဝ် လႃႇသိၼ်ႇသႄႇမႃးၵေႃႈ တေဝႃႈႁိုဝ်ၶႃႈလႃႇ၊ လီလႃႇၶႃႈၼေႃႈ လီလႃႇ။ ဢၼ်ၼၼ်ႉၶႂ်ႈလၢတ်ႈတႄႉ သိၼ်ႇသႄႇဢဝ်ၶဝ်ႈလီၽၵ်းဝၢၼ်ၼႆႉ မႃးပၼ်ၶႃႈလူး။ ၸိူဝ်းၵေႃႈႁပ်ႉဝႆႉ ၸိူဝ်းၵေႃႈႁပ်ႉဝႆႉ ၸိူဝ်းၵေႃႈဢဝ်ပႅတ်ႈယဝ်ႉၼႃႇၼေႃႈ။ ၵမ်းၼႆႉသမ်ႉ ၼႃႇ ဢၼ်ၼႆႉပဵၼ်လွင်ႈတီႈသိၼ်ႇသႄႇၶႂ်ႈလၢတ်ႈၵူၺ်း။ ဢၼ်ၼႆႉတႄႉမီးၼႂ်းၶေႃႈထၢမ် ၵူၺ်းၵႃႈၶေႃႈထၢမ်ၼႆႉ ဢွၼ်တၢင်းတႄႉၵေႃႈ ၶိုင်ပွင်ၵၼ်ၼႆဝႃႈ တေမီးၶေႃႈထၢမ်လၢႆလၢႆလွင်ႈ ဢမ်ႇဝႃႈတေပဵၼ်ၶေႃႈထၢမ်ဢၼ်လႂ်ၵေႃႈလီၼႃႇႁႃႉ။ ช่วงนี้ขายของออนไลน์มันเงียบมาก ต้องทำไงดี ဢေႃႈ ၽိတ်ႈပၢင်းသိၼ်ႇသႄႇ မိူဝ်းၸတ်းႁူင်းၸုၺ်းၶႃႈလႄႈ ပေႃးၼၼ်ၵေႃႈ တူၺ်းပေႇတၢင်ႇမႃးၶႃႈၼေႃႈ။ ၸွင်ႈၶိဝ်းမႃးတူၺ်းပေႇတၢင်ႇၶႃႈၼေႃႈ။ ဢဝ်လႃႉ ၼႃႇႁႃႉ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈလႆႈၼႃႇႁႃႉ ယူႇတၢင်းတႃႈၶီႈလဵၵ်း ယူႇတၢင်းၸဵင်းတုင် ယူႇတီႈသိၼ်ႇသႄႇႁဝ်း တေလႆႈၽၢၼ်ႇၵၼ်ၼႆႉၼႃႇ။ ၸွမ်းသဵၼ်ႈသၢႆတၢင်းၼႆႉ ဢမ်ႇဝႃႈတေပဵၼ်တွင်ႇၵျီး လၢႆးၶႃႈ ၼမ်ႉၸၢင် ၵေႃႈမီးဢႃႉ။ ၵူၺ်းၵႃႈၼႃႇ ၽႂ်ယူႇႁိမ်းႁွမ်းၼႆႉၼႃႇ ယူႇၸမ်တႃႈၶီႈလဵၵ်းၵေႃႈလီ ယူႇၸမ်ၸဵင်းတုင်ၵေႃႈလီ ဢမ်ႇၼၼ်ၵေႃႈ ယူႇတႃႈၶီႈလဵၵ်း ယူႇၸဵင်းတုင်ၵမ်းလဵဝ်ၵေႃႈလီ ယူႇၸမ်လၢႆးၶႃႈၵေႃႈလီ ယူႇၸမ်တွင်ႇၵျီး ယူႇၸမ်ၼမ်ႉၸၢင်ၵေႃႈလီ ဢမ်ႇၼၼ်ၵေႃႈ ယူႇၼႂ်းဝဵင်းၵမ်းလဵဝ် ယူႇတီႈၼၼ်ႈၵမ်းလဵဝ် ယူႇပၢင်လႅင်းၶဝ်ၵေႃႈလီ ယူႇႁိမ်းႁွမ်းၸိူဝ်းၼၼ်ႉၼႆႉ ၶျိူၼ်းသိၼ်ႇသႄႇလႆႈၶႃႈၼေႃႈ။ ၶႂ်ႈမႃးထူပ်းသိၼ်ႇသႄႇၵေႃႈ မႃးႁႃလႆႈၶႃႈၼေႃႈ။ သိၼ်ႇသႄႇတေလႆႈဢွၵ်ႇၶၢဝ်းတၢင်း မီးၸိူင်ႉၼင်ႇၼႆၶႃႈ ၼႂ်းလိူၼ် 10 ၵလႃး လိူၼ်ၼႃႈၼၼ်ႉၶႃႈၼေႃႈ။ ဢဝ်သိၼ်ႇသႄႇတႄႉ ၶႂ်ႈလၢတ်ႈပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ တူၺ်းတႄႉ မိူဝ်ႈၼႆႉတႄႉ ၶၢဝ်းယၢမ်းဢၼ်သိၼ်ႇသႄႇလႆႈတဵမ်ၶေႃႈမုၼ်းမႃးၵေႃႈ မီးယူႇၸိူင်ႉၼႆၵူၺ်းၶႃႈ။ ၵူၺ်းၵႃႈ ၶူးမိူင်းလီယဝ်ႉ တေထၢမ်ဝႃႈၼႆၵေႃႈ ၶူးမိူင်းလီၵေႃႈ မိူဝ်ႈၼႆႉသမ်ႉ ၵွပ်ႈပိူဝ်ႈဝႃႈ သိၼ်ႇသႄႇတိုၵ်ႉႁႃမႃးၽႅဝ်ၵူၺ်းၼႆလႄႈ သိၼ်ႇသႄႇၵေႃႈ ပႆႇလႆႈႁၢင်ႈႁႅၼ်းၶေႃႈထၢမ်ဝႆႉၼႆ ၶူးမိူင်းလီၵေႃႈ ပႆႇလႆႈတဵမ်ၶမ်းထၢမ်ဝႆႉၼႆ သိၼ်ႇသႄႇၵေႃႈ ပႆႇလႆႈႁၢင်ႈႁႅၼ်းတူဝ်တႄႉတႄႉတိူဝ်ႉၼႆလႄႈ ႁဝ်းတေမႃးဢုပ်ႇၵၼ် လၢႆးၵၢၼ်ပရၸမ်ဝၼ်းၸိူင်ႉၼႆၵူၺ်းၶႃႈ။ ဢၼ်ၼႆႉၼႆႉ ႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်ႇသႄႇၶႃႈၼေႃႈ။ ၼႆႉပဵၼ်လၢႆးၵၢၼ်သိၼ်ႇသႄႇ မိူဝ်ႈၼႆႉ ဝၼ်းထီႉ 25 လိူၼ် 9 ၵလႃး 2562 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းၼႃႇရီ 8 မူင်းၵၢင်ၶိုၼ်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈၵေႃႈ ထၢမ်ပဵၼ်ၶူးမိူင်းလီၶႃႈၼေႃႈ။ ယဝ်ႉၵေႃႈ ႁဝ်းသိၼ်ႇသႄႇ တေၵႄႈလီႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ ပေႃးႁၼ်ဝႃႈပဵၼ်ၽွၼ်းလီ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ၸွႆႈၵၼ်ၵူတ်းလၢႆႉ ၵူတ်းသျႄးပၼ်ဢိတ်းၶႃႈၼေႃႈ ပၼ်ႁႅင်းၸႂ် တၢင်ႇၵုင်ႇသဵင်ၶႃႈ။ ၵမ်းၼႆႉ ပေႃးဝႃႈ ၽႂ်ပႃးၸႂ်ထၢမ်လွင်ႈႁူင်းၸုၺ်း ဢမ်ႇၼၼ်ၵေႃႈ တူၺ်းပေႇတၢင်ႇၵလႃး ၽၢႆႇတႃတိပ်ႉ ႁိုဝ် ဢမ်ႇၼၼ်ၵေႃႈ တၢင်းၵလႃးႁႃႈထၢတ်ႈႁိုဝ်ၼႆၵေႃႈ ၵပ်းသိုပ်ႇမႃးတီႈသိၼ်ႇသႄႇလႆႈၶႃႈ။ မၢႆၽူင်းသိၼ်ႇသႄႇၼႆႉ 065 669 9363 ထွမ်ႇလီလီထႅင်ႈၵမ်းၶႃႈၼေႃႈ။ 065 669 9363 ထွမ်ႇလီလီထႅင်ႈၵမ်းၶႃႈ။ မၢႆၾူၼ်းသိၼ်သႄၼႆႉ 065-669-9363 ၶႃႈၼေႃႈ။ ဢဝ်လႃႈၶႃႈ ပေႃးထၢမ်ဝႃႈ သိၼ်သႄယူႇတီႈလႂ်ၼႆ သိၼ်သႄပိုတ်ႇဢွပ်ႉၾိတ်ႉယူႇတီႈၵဵင်းမႂ်ႇၼႃႇ။ ပေႃးထၢမ်ဝႃႈ ယူႇတတ်းသိုဝ်ႈလႂ်တီႈၵဵင်းမႂ်ႇ ယူႇၵေႃႈ ယူႇၸမ်ပတူထႃႈၽႄၼႆႉၶႃႈ၊ ယူႇတၢင်းၸၢင်ႉၽိူၵ်ႇၼႆႉၶႃႈၼေႃႈ၊ ယူႇလင်ဝတ်ႉပႃႇပဝ်ႈၶႃႈ။ ပေႃးထၢမ်ဝႃႈ သိုဝ်ႈလႂ်လင်ဝတ်ႉပႃႇပဝ်ႈၼႆၵေႃႈ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီးၼႆၶႃႈၼေႃႈ။ တတ်းသိုဝ်ႈသွႆးလႂ်ၶႃႈလႃႇၼႆ သွႆး 7 ၶႃႈ၊ ယူႇတူင်ႇၶၢမ်ႈသွႆး 7 ႁွင်ႈပဵၼ်ႁွင်ႈသီၶဵဝ်ၶဵဝ်ၶႃႈ၊ ပဵၼ်ၾႆးသီသွမ်ႇသွမ်ႇ ယူႇၼႃႈႁွင်ႈဝႆႉၶႃႈ။ ပေႃးသိၼ်သႄယူႇၶႃႈၼေႃႈ။ ယဝ်ႉၵေႃႈ ပေႃးထၢမ်ဝႃႈ သိၼ်သႄပိုတ်ႇဢွပ်ႉၾိတ်ႉ လၢႆမူင်းထိုင်လၢႆမူင်းၶႃႈၼႆ ပိုတ်ႇဢွပ်ႉၾိတ်ႉ ၼႃႇလီႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းမိူဝ်ႈလႃႈၶႃႈၼေႃႈ။ ယဝ်ႉၵေႃႈ ပေႃး 8 မူင်းၵၢင်ၶိုၼ်းၸိူင်ႉၼႆၵေႃႈ မႃးထူပ်းၵၼ်ၵူႈဝၼ်း ၵူႈဝၼ်း ၵူႈၶမ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးထၢမ်ဝႃႈ သိၼ်သႄႁဵတ်းၵၢၼ်ၵူႈဝၼ်းၼႃႇ ႁဵတ်းၵၢၼ်ၵူႈဝၼ်းၶႃႈ။ ပေႃးဝႃႈ သိၼ်သႄဢမ်ႇလႆႈၵႂႃႇဢွၵ်ႇၸတ်းႁူင်းၸုၺ်ႉႁႃႉၵေႃႈလီ ဢမ်ႇၼၼ်ၵေႃႈ ဢမ်ႇမီးၵၢၼ်သုၵ်ႉယုင်ႈၵေႃႈ တေၸတ်းလၢႆးၵၢၼ်ပၼ်ၵူႈဝၼ်းၶႃႈ။ ၵူၺ်းၵႃႈ တီႈပူၼ်ႉမႃးၵေႃႈ လႆႈၵႂႃႇႁဵတ်းယႃႈယႃတိုၼ်းလီၼႆႉ သင်ဝႃႈ ၽႂ်ပႃးၸႂ်ၼႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပိူၼ်ႈဝႃႈ ဢဝ်ငိုၼ်းပၼ်ပေႃႈပၼ်မႄႈၼႆႉ ယင်းဢမ်ႇၸူမ်းထၢၼ်ႇဢဝ်ယႃပၼ်ပေႃႈပၼ်မႄႈဝႃႈၼေႃႈ။ ၵွပ်ႈသင်ၼႆ ဢဝ်ငိုၼ်းပၼ်ပေႃႈမႄႈၼႆႉ ၵူၼ်ႉၶိုၼ်ႈမၼ်းႁၢႆၶႃႈလူး၊ ၸဵပ်းၵူၼ်ႉ ၸဵပ်းၸဵပ်းၶိုၼ်ႈၶိုၼ်ႈ မၼ်းႁၢႆၶႃႈလူး။ ပေႃးယႃပၼ်ပေႃႈမႄႈၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ႁၢႆၵမ်းလဵဝ်ၶႃႈၼေႃႈ။ တၢၼ်းယႃၵူၼ်းထဝ်ႈၼႆႉ ႁဝ်းၵေႃႈတေဢမ်ႇပဵၼ်ယေႃးၵႃႇ၊ တၢၼ်းယႃမုၼ်ၸဝ်ႈ ႁဝ်းၵေႃႈတေဢမ်ႇပဵၼ်ၽႅတ်ႇၶီႇရူဝ်ႇၵႃႇ ဢၼ်တီႈ ယေႃးၵႃႇ ဢၼ်ယႂ်ႇႁႅင်းၸွမ်းၼႆၶႃႈၼေႃႈ။ ပေႃးၼၼ် တၢၼ်းယႃမုၼ်ၸဝ်ႈၵေႃႈ လႆႈၵုသူဝ်ႇၶႃႈ၊ တၢၼ်းယႃၵူၼ်းထဝ်ႈၵေႃႈ လႆႈၵုသူဝ်ႇမိူၼ်ၵၼ်၊ တၢၼ်းယႃၽႂ်ၵေႃႈ လႆႈၵုသူဝ်ႇ ပေႃးလွင်ႈလူႇလွင်ႈတၢၼ်းတႄႉၶႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈလႆႈယႃႈယႃလီလီၸိူင်ႉၼႆ ယႃႈယႃတိုၼ်းလီ ဢၼ်ၸႅတ်ႈဢၼ်မၢၼ်ႇ ပဵၼ်ယႃႈယႃတႆးႁဝ်း ၸဝ်ႈပေႃႈၵေႃႈ ယင်းၸႂ်ႉၶႃႈၼႃႇ။ ၵေႃႈ ၵပ်းသိုပ်ႇမၼ်းလႆႈတီႈသိၼ်သႄၶႃႈ ၼႃႇႁႃႉ။ ၵႃႈၶၼ်ၵေႃႈ ထၢမ်ၵၼ်လႆႈၶႃႈၼေႃႈ။ ဢဝ်လႃႈၶႃႈ မိူဝ်ႈၼႆႉၵေႃႈ တဵမ်တဵမ်ထူၼ်ႈထူၼ်ႈၼေႃႈ သိၼ်သႄမႃးထူပ်း ပေႃႈမႄႈပီႈၼွင်ႉၶဝ် မိူဝ်ႈၽုၵ်ႈမႃးယႃႉၵၼ် တၢင်းၶိင်ႇၼႆႉၶႃႈၼေႃႈ။ မႃးပႂ်ႉဝႆႉ ႁဝ်းသိၼ်သႄၵေႃႈ ယွၼ်းသူးတွင်း ဢူဝ်ႇၶေႇ ၼႃႇ ႁဝ်းသိၼ်သႄၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇႁႃႉ ယွၼ်းသူးတွင်းႁႂ်ႈ ယူႇလီမီးငိုၼ်း ယဝ်ႉၵေႃႈ ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မိူဝ်ႈၼႆႉ ႁဝ်းသိၼ်သႄ မႂ်ႇသုင်ၶႃႈ။ ၽုၵ်ႈၺႃးၵၼ်ထႅင်ႈ ၼႃႇလီႇ 8 မူင်းၸိူင်ႉၼႆၶႃႈၼေႃႈ။ မႃးပႂ်ႉၵၼ်ၵူႈၶမ်ႈၶႃႈ။ ဢဝ်လၢႆးၵၢၼ်ၶုမ်မိူဝ်ႈၼႆႉ တေႃႇၼႆႉဢိတ်းၶႃႈၼေႃႈ။ ဢဝ်မွင်းလၢတ်ႈၼႃႇ ၵေႃႈဢဝ်မွင်းလၢတ်ႈ။ ဢေႃႈၶႃႈ။ ဢဝ်မွင်းလၢတ်ႈ။ ဢေႃႈၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်တီႈထၢမ်မႃး ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃး တူၺ်းထူဝ်းရသပ်းၼႆႉ တူၺ်းမၢႆၾူၼ်းၸဝ်ႈၵဝ်ႇၸိူဝ်းၼႆႉ ၵေႃႈ ဢွၼ်တၢင်းသုတ်း ၶႃႈၶႂ်ႈယွၼ်းသူၸဝ်ႈ သျႄးပၼ်ဢွၼ်တၢင်းၶႃႈၼႃႈ။ ၵူတ်းသျႄးပၼ်ၼႃႈ၊ ပေႃးၵူတ်းသျႄးပၼ်ယဝ်ႉၵေႃႈ ထၢမ်ၶဝ်ႈမႃး မိူၼ်ၼင်ႇဝႃႈ လႅၵ်ႈၵၼ်ၼေႃႈ၊ ႁဝ်းၶႃႈလႅၵ်ႈၵၼ် မိူၼ်ၼင်ႇႁဝ်းၶႃႈပဵၼ်သြႃႇ သူၸဝ်ႈတေမႃးၸူးတူၺ်းပႄႇတၢင်ႇၼႃႈ၊ ယွၼ်းတၢင်ႇပုင်ႇသြႃႇဢိတ်းၼိုင်ႈၼႃႈ၊ တၢင်ႇၵေႇတၢင်ႇၼမ် ၵမ်းၸေႇတၼႃႇ ၵူၺ်းၵႃႈတၢင်ႇပုင်ႇသြႃႇဢွၼ်တၢင်းၼေႃႈ၊ တၢင်ႇပုင်ႇသြႃႇယဝ်ႉၼႆ ႁဝ်းတေၵွႆႈႁေႃးပၼ်ပႄႇတၢင်ႇ မိူၼ်ၵၼ်ၶႃႈ။ ပေႃးဝႃႈသူၸဝ်ႈၶႂ်ႈထၢမ်တူၺ်း ပိူဝ်ႇထူဝ်းရသပ်း ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ပေႃးၸႂ်ႉၸွင်ႇလီၼႆၼႃႇ ပေႃးတေထၢမ်ၼႆၵေႃႈ ၵူတ်းသျႄးႁႂ်ႈၵွၼ်ႇ။ ပေႃးၵူတ်းသျႄးယဝ်ႉၼႆၵေႃႈ သျႄးယဝ်ႉၶႃႈ ယဝ်ႉၵေႃႈ တႅမ်ႈမၢႆၾူၼ်းလူင်းမႃး။ ပေႃးဝႃႈသျႄးၼႆ တေၶိုၼ်ႈၵၼ်ၼႆၶႃႈၼႃႇ၊ တေၶိုၼ်ႈၵၼ်ၼႆၵမ်းလဵဝ်ၶႃႈ။ ယိၼ်းၸူမ်းၶႃႈ၊ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ၊ ၶွပ်ႈၸႂ်ၶႃႈ။ မႂ်ႇသုင်ၵၢင်ၶမ်ႈၶႃႈ၊ သြႃႇတင်းသွင်ၵေႃႉ မႂ်ႇသုင်ၶႃႈ။ ၵူတ်းသျႄးယဝ်ႉၶႃႈ၊ မႂ်ႇသုင်ၶႃႈ။ ၵူတ်းသျႄးယဝ်ႉ 06 ၸိုဝ်ႈဝႃႈ รักลูกหมดหัวใจ ၼႆၼေႃႈ၊ รักลูกหมดหัวใจ သျႄးယဝ်ႉၶႃႈ။ 063-402-5234 မၼ်းမီး 02 ၶႃႈ။ ဢေႃႈ ပေႃးမီး 02 ၼႆ မၼ်းလူဝ်ႇၸႂ်ႉၶႃႈ။ ဢဝ်ၵႂႃႇႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၸဝ်ႈ ႁူမ်ႈငဝ်းသႃႇသၼႃႇၸဝ်ႈ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ မႂ်ႇသုင်ၶႃႈ ၸူမ်းထွမ်ႇ ၸူမ်းထွမ်ႇၼမ်ၼမ်ၶႃႈ မႂ်ႇသုင်ၶႃႈ သျႄးယဝ်ႉၶႃႈ รักแท้มีให้ သျႄးယဝ်ႉၶႃႈ ၵူတ်းသျႄးၵေႃႈ တႅမ်ႈပိူဝ်းထူဝ်းမႃးၶႃႈၼႃႈ။ သဝၢတ်ႇတီႇ သဝၢတ်ႇတီႇ ဢႃႇၸၢၼ်ႇၼေႃႈ မႂ်ႇသုင်ၶႃႈ။ 1 ၶူတ်ႇၵႃႈႁိုဝ်ၶႃႈ ၵႃႈယႃၼေႃႈ ထူဝ်းမႃးထၢမ်တီႈၸိၼ်းသႄၶႃႈၼႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ လႄႈ သြႃႇၸိၼ်းသႄ တင်းသွင်ၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၶမ်းသႃႇ မႂ်ႇသုင်ၶႃႈ။ သျႄးယဝ်ႉၶႃႈ သဝၢတ်ႇတီႇၶႃႈ ၼႃႇ။ မင်ႇၵလႃႇပႃႇ သြႃႇတု အောင်မြင်ပါစေ။ ကျေးဇူးပဲ ကျေးဇူးအများကြီး ၼေႃႈ ဝႃႈၸိူင်ႉၼၼ်ၼေႃႈ။ ကျေးဇူးယႂ်ႇၶႃႈ ကျေးဇူးယႂ်ႇၼမ်ၶႃႈ။ วันนี้อาจารย์มาแล้วครับ မႂ်ႇသုင်ၶႃႈ။ ပိၵ်ႇပႆႇၶႅင်လႄႈ မိၼ်ပႆႇလႆႈ မႂ်ႇသုင်ၶႃႈ။ ပိၵ်ႇပႆႇၶႅင်လႄႈ မိၼ်ပႆႇလႆႈၼႆႉ လႅၵ်ႈပိူဝ်းၶႃႈၼႃႇ လႅၵ်ႈပိူဝ်း လႅၵ်ႈဝႆးဝႆးၶႃႈ။ ပေႃးဝႃႈၼႂ်းပိူဝ်းၼႆႉ မီး 376 ၶႃႈ။ 376 ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ လွင်ႈတၢင်းလိူတ်ႇတၢင်းမႆႈ လွင်ႈတၢင်းသုၵ်ႉၸႂ်မႆႈၸႂ် မီးတဵမ်တဵမ်ၶႃႈ။ လွင်ႈသုၵ်ႉၸႂ်မႆႈၸႂ် လွင်ႈတုၵ်ႉၶ လွင်ႈၽေးဢၼ်ႇတရၢႆႇ ၽေးၵူႈမဵဝ်းမဵဝ်းၶႃႈၼေႃႈ။ ၽေးလွင်ႈၵၢၼ်ငၢၼ်း လွင်ႈၵၢၼ်ငိုၼ်း လွင်ႈယူႇလွင်ႈသဝ်း လွင်ႈတၢင်းႁၵ်ႉ မီးၼမ်တႄႉတႄႉၶႃႈၼေႃႈ။ ၵေႃႈၼၼ်ႉလႄႈ လႅၵ်ႈဝႆးဝႆးၶႃႈ။ 376 ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉၶႃႈၼႃႇ မၼ်းဢမ်ႇလီၶႃႈ။ ယဝ်ႉၵေႃႈ ႁူင်း ႁူင်း ၼႃႇ ဢၼ်ၼႆႉၵေႃႈ 0654869687 ၶႃႈၼေႃႈ။ ဢၼ်ၼႆႉလီၶႃႈ။ 0988776663 ၶႃႈ။ ဢေႃႈ မၼ်းမီး 76 ၼေႃႈ၊ ပေႃးမီး 76 ၼႆၵေႃႈ မိူၼ်ၼင်ႇဝႃႈ လႆႈသတိ လွင်ႈၵၢၼ်ယူႇသဝ်း လွင်ႈၵၢၼ်ငိုၼ်း လွင်ႈတၢင်းႁၵ်ႉ ၸိူဝ်းၼႆႉၶႃႈ။ ဢေႃႈ 76 ၼႆႉၼႃႇ ပေႃးဝႄႈလွတ်ႈလႆႈၵေႃႈဝႄႈၼႃႇ၊ ပေႃးဝႄႈလွတ်ႈလႆႈၵေႃႈဝႄႈ၊ ပေႃးပိၼ်ႇလႆႈၵေႃႈပိၼ်ႇ၊ ပေႃးလႅၵ်ႈလႆႈၵေႃႈလႅၵ်ႈၼႃႇ။ ပေႃးဢဝ်သလၢင်ႇမႃးတႄႉ လူဝ်ႇလႅၵ်ႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ 277230 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇလႅၵ်ႈၶႃႈၼေႃႈ။ ၵူၼ်းယၢင်ႇသၼ်ၼႆႉ 0947230441 ဢၼ်ၼႆႉမၼ်းမီး 30 ၶႃႈ၊ 30 ၼႆႉ ဢမ်ႇလီၸႂ်ႉၶႃႈ၊ ဢဝ်ပႅတ်ႈႁေ။ ယဝ်ႉၵေႃႈ ใช้ชีวิตให้คุ้มค่า ဢၼ်ၼႆႉ 09762336864 ၼႃႇ။ ၸႂ်ႈလႄႈၶႃႈ။ တူၺ်းပၼ်ဢိတ်းၼိုင်ႈၶႃႈ။ ဢၼ်ၼႆႉၸွင်ႇလီၶႃႈ ပေႃႈသြႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ ပိၵ်ႇပႆႇၶႅင်လႄႈ မိၼ်ဢမ်ႇလႆႈ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈၼႃႇ။ 376 376။ မႂ်ႇသုင်ၶႃႈ။ ၶႃႈႁဝ်းပဵၼ်ၵူၼ်းဝၼ်းၸၼ်ၼေႃႈ။ ဢၵူဝ်းယႂ်ႇယႂ်ႇၼမ်ၼမ် တူၺ်းပၼ်ၽွင်ႈၶႃႈ။ ဢၼ်ၼႆႉမၼ်းလူဝ်ႇလႅၵ်ႈမႂ်ႇၶႃႈ ဢမ်ႇလီၶႃႈ။ 0620367010 ဢမ်ႇလီၶႃႈ။ ဢၼ်ၼႆႉႁႃမႂ်ႇႁႂ်ႈၼႃႇ ႁႃမႂ်ႇၶႃႈ။ ပႂ်ႉမွင်းထွမ်ႇယူႇၶႃႈ။ ဢေႃႈၶႃႈ လၢတ်ႈပၼ်ဢဝ်ၶႃႈၼေႃႈ မၼ်းပႆႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ၶမ်းၶိၼ်ႇ ႁႃမႂ်ႇၼႃႇ ၶမ်းၶိၼ်ႇ ႁႃမၢႆၽူင်းမႂ်ႇၼႃႇ။ မႂ်ႇသုင် ၼၢင်းႁၢၼ် မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼၢင်းမူဝ်း။ မႂ်ႇသုင်ၶႃႈ ႁဵင်ၶမ်း မႂ်ႇသုင်ၶႃႈ 0868545679 မီး 67 ၶႃႈ။ 67 ၼႆႉ ပဵၼ်ၸႂ်ႉၶႃႈၼေႃႈ၊ 67 ၼႆႉ ပဵၼ်ၸႂ်ႉၶႃႈ။ ႁႃမႂ်ႇၶႃႈ။ တၢၼ်ႇမိူင်းၼၢႆး ႁႃမႂ်ႇၶႃႈ ႁႃမႂ်ႇၶႃႈ။ 0931857735 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မၼ်းဢမ်ႇလီၸႂ်ႉၶႃႈ၊ ၸႂ်ႉဢမ်ႇလီၶႃႈ၊ ႁႃမႂ်ႇၶႃႈ။ ဢၼ်ၼႆႉၸိုဝ်ႈ ၸိုဝ်ႈဝႃႈၵႃႈ ဢၢၼ်ႇမေႃၶႃႈၼေႃႈ။ သျႄးယဝ်ႉၶႃႈ။ 0915538878 ၸႂ်ႉလႆႈၶႃႈၼႆႉ ၸႂ်ႉလႆႈၶႃႈ။ 0946820291 ဢမ်ႇလီၶႃႈ။ 2002 ၼႆႉ ဢမ်ႇလီ။ ႁႃမႂ်ႇၼႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0823608272 ဢေႃႈ။ ဢၼ်ၼႆႉ ႁႃမႂ်ႇၼႃႈ၊ ပိၵ်ႇပႆႇၶႅင် လႄႈ မိၼ်ဢမ်ႇလႆႈၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ သျႄးယဝ်ႉၶႃႈ။ 0628879856 ၼေႃႈ။ ဢၼ်ၼႆႉ ၸႂ်ႉလႆႈၶႃႈၼႃႈ၊ ၸႂ်ႉလႆႈၶႃႈ။ သျႄးယဝ်ႉၶႃႈ။ ပေႃးဝၼ်းထီႉ 29 တေၶဝ်ႈမိူဝ်းႁႃၶႃႈ။ သျႄးယဝ်ႉၶႃႈ။ မႂ်ႇသုင်ၶႃႈ။ 0628964364 ဢေႃႈ လႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၼႃႈ။ 0622824178 လႆႈၶႃႈ ၸႂ်ႉလႆႈ လႆႈၶႃႈ။ 0629643678 ဢၼ်ၼႆႉမီး 67 ၶႃႈ။ 67 ၼႆႉ ဢဝ်ပႅတ်ႈႁေ ၸႂ်ႉ ပေႃးႁႂ်ႈၶႅမ်ႉတႄႉတႄႉ ပႆႇၶႅမ်ႉ တင်းသွင်ဢၼ်ၼၼ်ႉ ပႆႇၶႅမ်ႉၵၼ်ၼႃႇ။ ၵူၺ်းၵႃႈ ဢၼ်ၸႂ်ႉဢၼ်ထီႉၼိုင်ႈဝႆႉ ပေႃးမီးငိုၼ်း ဢဝ်သိုဝ်ႉထႅင်ႈ ဢၼ်တိုၼ်းၶႅမ်ႉၶႅမ်ႉ ဢၼ်ထီႉသွင်ၼႆႉ ပႅတ်ႈႁေၼႃႇ မီး 67 ၶႃႈ။ သျႄးယဝ်ႉၶႃႈ။ 0627168797 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇၶႃႈ။ သျႄးယဝ်ႉၶႃႈ။ 0843807025 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ သျႄးယဝ်ႉၶႃႈ။ ယူႇလႂ်တိုၼ်းပဵၼ်တႆး။ တႅမ်ႈမႃးၶႃႈ ပေႃးသျႄးၵေႃႈ တႅမ်ႈမႃးၶႃႈၼႃႈ။ တႅမ်ႈပိူဝ်ႇထူဝ်းရသပ်းမႃးၶႃႈၼေႃႈ။ ယူႇလႂ်တိုၼ်းပဵၼ်တႆးၶႃႈ တႅမ်ႈမႃးၶႃႈ။ ဢေႃႈၶႃႈ မိူဝ်ႈၼႆႉ ပေႃႈမႄႈပီႈၼွင်ႉ မႃးထၢမ်ၵေႃႈ ဢမ်ႇၼမ် တေလၢတ်ႈပၼ်လွင်ႈ ၸႂ်ႉတူဝ်လႂ်တေမီးငိုၼ်းၼႆၶႃႈၼႃႈ။ တေလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ၸႂ်ႉတူဝ်လႂ်တေမီးငိုၼ်း။ ပေႃးႁဝ်းၵႂႃႇသိုဝ်ႉပိူဝ်ႇထူဝ်းရသပ်းၼႆႉ ႁဝ်းလွမ်တူၺ်း တူဝ်ဢၼ်မီး တူဝ်မီးငိုၼ်းမၼ်း ၸင်ႇၵွႆႈသိုဝ်ႉၶႃႈ။ တူဝ်ဢၼ်မီးငိုၼ်းၼၼ်ႉ မီးၸိူဝ်းလၢႆလၢႆၼႆၼႃႈ။ ၸိူဝ်းၼႆႉပဵၼ်တူဝ်မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၸိူဝ်းဢၼ်မီး 424 ၼႃႈ၊ 424၊ 636၊ 656၊ 464၊ 646၊ 969၊ 8228 ၼႃႈ၊ ဢမ်ႇၼၼ်ၵေႃႈ 289၊ 8778၊ ဢမ်ႇၼၼ်ၵေႃႈ 789၊ 456 ၼႃႈ၊ 456၊ 654၊ 456။ ၸိူဝ်းၼႆႉပဵၼ်တူဝ်မီးငိုၼ်းၶႃႈ။ တူဝ်မီးငိုၼ်း။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၶၢႆၶူဝ်းၶၢႆၶွင် ၵူႈဝၼ်းၵူႈဝၼ်း ႁႂ်ႈမၼ်းၶႅမ်ႉၶႅမ်ႉၼႆ လူဝ်ႇမီး 924 ဢမ်ႇၼၼ်ၵေႃႈ 942။ ပေႃးမီးတူဝ်ႁူၵ်းၼိုင်ႈတူဝ်ၵေႃႈ 6942၊ 6924 ၼႃႈ။ ပေႃးၸိူင်ႉၼႆၼႆ မိူဝ်ႈၵူၼ်းမႃးသိုဝ်ႉၶူဝ်းႁဝ်း ႁဝ်းၵေႃႈမေႃဢုပ်ႇမေႃလၢတ်ႈ မေႃဢဝ်ၼမ်ႉၸႂ်ပိူၼ်ႈ မေႃၵပ်းသိုပ်ႇပိူၼ်ႈ မေႃႁူၺ်းပၢႆးၸႂ်ပိူၼ်ႈ ႁဵတ်းႁႂ်ႈပိူၼ်ႈၶႂ်ႈသိုဝ်ႉ ႁဵတ်းႁႂ်ႈပိူၼ်ႈၶႂ်ႈပၼ်ႁႅင်းႁဝ်း။ လူဝ်ႇလႆႈမီး 4269၊ 6249 ၸိူင်ႉၼႆၶႃႈ။ ဢၼ်ၸပ်းၵၼ်ၶႃႈ ၸပ်းၵၼ်ၼႃႈ။ ပေႃးဝႃႈ 649 လၢႆလၢႆၵေႃႈလႆႈယူႇၼႃႈ၊ 649။ ပေႃး 649 လၢႆလၢႆၼႆႉ တေပဵၼ်ၵူၼ်းလၢတ်ႈဝႆး ၶႂ်ႈတတ်းသိၼ်ၸႂ်ဝႆးဝႆႉ၊ မၼ်းတေပႂ်ႉလုၵ်ႈၶႃႉလႆႈၵမ်းၼိုင်ႈဝႆႉ မၼ်းပႂ်ႉလႆႈထိုင်။ ပေႃးဢၼ်မိူၼ်ၼင်ႇလုၵ်ႈသၢဝ်လၢတ်ႈဝႃႈ 9246 ၼႆၼႆႉ ၸႂ်ယဵၼ်ၼႃႇၶႃႈ။ ပေႃးဝႃႈ သွင်ၼၼ်ႉပဵၼ်ၵူၼ်းယိင်းၶႃႈ၊ 92 ၼႆႉ ႁဵတ်းႁႂ်ႈၸႂ်ယဵၼ် ၸႂ်ဢၼ်တီႈဢၼုပိၺ်ႇၺႃႇၼၼ်ႉၼႃႇ၊ ၸႂ်လွင်ႈဢူၼ်ႈဢွၼ်ႇ လွင်ႈၸႂ်ဢၼ်ပဵၼ်မႄႈၼၼ်ႉ မႃးယူႇဝႆႉၼႂ်း 9229 ၼၼ်ႉ။ ၵွပ်ႈပိူဝ်ႈၼၼ် ပေႃးဝႃႈ ပေႃးၽႂ်မီး 6924 ၼၼ်ႉၼႆႉ ၸႂ်ႉလႆႈၶႃႈ တႃႇၵၢၼ်ၵႃႉၼႃႇ ၼႂ်းၵၢၼ်ၵႃႉၵၢၼ်ၶၢႆ။ ပေႃးဢမ်ႇၼၼ်ၵေႃႈ ပေႃးတၢမ်းၵၼ်မူတ်းၼႆၵေႃႈ 6249 ၼႆၵေႃႈလႆႈၶႃႈၼႃႇ။ ႁႂ်ႈၶဝ်တၢမ်းၵၼ်ၵႂႃႇၸိူင်ႉၼႆ။ ပေႃးၶဝ်ၸိူင်ႉၼႆ မႃးယူႇၸူးၵၼ်ဝႆႉၼႂ်းပိူဝ်ႇထူဝ်းရသပ်း ၵူၼ်းၵႃႉၵေႃႉၼၼ်ႉၼႆႉ ပေႃးပိူၼ်ႈၵႂႃႇဢုပ်ႇၼႆ မိူဝ်ႈတႄႇဢၢင်ႈမႃးသိုဝ်ႉဢိတ်းၼိုင်ႈၵူၺ်း၊ ဢုပ်ႇၵႂႃႇဢုပ်ႇမႃးၼႆ တေသိုဝ်ႉသၢမ်ဢိတ်းဢႃႉၼႃႇ။ မိူဝ်ႈတႄႇၸၢင်ႈၼႆႉ ၶဝ်ႈမႃးတူၺ်းလၢႆလၢႆၼႂ်းလၢၼ်ႉၼႆႉ ၶဝ်ႈမႃးတူၺ်းသဵင်လၢႆလၢႆ ပႆၶဝ်ႈမႃးၼၼ်ႉၵူၺ်း။ ၵူၺ်းၵႃႈ ပေႃးလႆႈလၢတ်ႈတေႃႇၵူၼ်းၶၢႆၼၼ်ႉ ၵူၼ်းၶၢႆၼၼ်ႉ မေႃလၢတ်ႈၼႃႇ ၸူးဢဝ် ဢၼ်လႂ်ၵေႃႈလီသိုဝ်ႉဢႃႉ ဢၼ်လႂ်ၵေႃႈလီသိုဝ်ႉ သိုဝ်ႉဢဝ် သိုဝ်ႉဢဝ် သိုဝ်ႉဢဝ်ၼႃႇ သိုဝ်ႉၵႂႃႇလၢႆလၢႆမဵဝ်းၵမ်းလဵဝ်။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ မိူၼ်ၸိူင်ႉမဵတ်ႉတႃႇၼႃႇ တူဝ်ၼပ်ႉၼႆႉ မိူၼ်ၸိူင်ႉၼႃႇ ဢၸုၼ်း။ ပေႃးႁဝ်းတေလၢတ်ႈတေႃႇပိူၼ်ႈၼႆ ႁဝ်းလူဝ်ႇလႆႈမီး 649 ၼႃႇ။ ၵူၺ်းၵႃႈ 649 ၼႆႉ မၼ်းပဵၼ်လၢတ်ႈ လၢတ်ႈၵႂႃႇႁႂ်ႈၼႆၵူၺ်း မၼ်းပႂ်ႉၶၢဝ်းယၢမ်းမၼ်းၶႃႈ 649 ၼႆႉၼႃႇ။ မိူၼ်ၸိူင်ႉႁဝ်းၶႃႈလၢတ်ႈၵႂႃႇ ႁဝ်းလုၵ်ႈသြႃႇၵေႃႈ လၢတ်ႈတေႃႇသူၸဝ်ႈၸိူဝ်းၼႆႉ လၢတ်ႈၵႂႃႇတိၵ်းတိၵ်းၼႆလႄႈ ပဵၼ်ၸႂ်ႉ 649 ဢမ်ႇၼၼ်ၵေႃႈ 549 လႆႈၶႃႈ။ ၼႂ်းတလၢတ်ႈၵေႃႈ တႄႉတႄႉ ဢမ်ႇပႂ်ႉ။ တႄႇဝႃႈ ပေႃးလူဝ်ႇပႂ်ႉဢဝ်ၼမ်ႉၸႂ်ၵူၼ်းဢၼ်မႃးသိုဝ်ႉႁေ ႁမ်ႉႁႂ်ႈသိုဝ်ႉ ႁမ်ႉလူဝ်ႇဢုပ်ႇ ၸူၵ်းလီသဵင်ဝၢၼ်ယူႇၼႆၼႆႉ လူဝ်ႇၸႂ်ႉ 9246 ဢမ်ႇၼၼ်ၵေႃႈ 6924 ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်မဵတ်ႉတႃႇလူင်။ ဢေႃႈ ၵူၼ်းတႆးႁဝ်း ပိူၼ်ႈဝႃႈ ဢၸုၼ်းလီၼၼ်ႉၵႃႈ ဢၸုၼ်းလီၼႃႇ။ ဢၸုၼ်းလီ မဵတ်ႉတႃႇ 528 ဢၸုၼ်းလီ မဵတ်ႉတႃႇလီ ၼႆၶႃႈၼေႃႈ။ မိူဝ်ႈၼႆႉ လႆႈမႃးတွၼ်ႈလွင်ႈတူဝ်ဢၼ်မီးငိုၼ်း ယဝ်ႉၵေႃႈ ၵူၼ်းၵႃႉၶၢႆ လူဝ်ႇမီးတူဝ်လႂ် ၼႂ်းမၢႆၽူၼ်း။ ၶႃႈ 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 သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတွင်ႈထၢမ်မႃး ၶႂ်ႈၵပ်းသိုပ်ႇမႃးၼႆၵေႃႈ ၵပ်းသိုပ်ႇမႃးတီႈ မၢႆၽူၼ်းၶႃႈႁဝ်း 088-789-1968 ၶႃႈ။ 088-789-1968 ၶႃႈၼေႃႈ။ ထႅင်ႈၵမ်းၶႃႈ 088-789-1968 ၶႃႈၼေႃႈ။ ၵပ်းသိုပ်ႇလႆႈမႃးတႃႇသေႇၶႃႈ။ မႂ်ႇသုင်ၶႃႈ။